ၸႃႇရႃႇယတၼႃႇ ၵႃႇလႃႇယတၼႃႇ သတ်ႉထႃႇယတၼႃႇ တႃႇတိယတၼႃႇ တူဝ်ယႃႇသၢမ်ပိူင် ၸိူဝ်းၼၼ်ႉ ၶႃႈမႃးယမ် ႁူဝၢင်း ႁူၵုင်ႇ တေႃႇၵူႈတေႃႇ ၵူႈၵၢင်ႇ ၼွၼ်းဝၢႆး ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင်ပွၵ်ႈ သၢမ်ၽဝ်ႈ ၵူႈၽဝ်ႈ ယူႇႁိုဝ်ၶိုၼ်း တၢင်ႇတၢင်း တၢင်ႇသီႇ ၸေႇမုၼ်ႇတေႇ ၼမေႃး ယွၼ်းၵၼ်ႇတေႃးဝႆႈတီႈၶဝ် သႃႇထု သႃႇထု သႃႇထု။ သိုဝ်ႉၵွၼ်ႇတႆးဝႆႉဝႃႈ။ Buddhassa pūjanīyānaṃ etaṃ maṅgalamuttamaṃ. ၵႃႈတီႈဢၼ် ပူႇၸေႃႇထိုင် ပူႇၸေႃႇထိုင် ဝႆႈသႃ တူဝ်ၼၼ်ႉ သမ်ႉလႆႈဝႆႈသႃ ပူႇၸေႃႇမူႇၸႃႇၼႆႉၵေႃႈ ပဵၼ်မင်ႇၵလႃႇတြႃးပိူင်ၼိုင်ႈ ဝႃႈသင်ၼႆသေလႄႈ ၸွမ်းၼင်ႇ မိူဝ်ႈတၼ်းဝၼ်းၼႆႉ သင်လႆႈမီးတင်း ယၢတ်ႈပီႈၼွင်ႉ ၵေႃႈမီးတၵႃႇသတ်ႉထႃး တင်းမူတ်းတင်းသဵင်ႈ လႄႈ ဢဝ်တင်းလွင်ႈတၢင်း ဢၼ်ပဵၼ် ၵၢၼ်လုႁၢႆတၢႆၵႂႃႇ ဢၼ်ပဵၼ် ၸၢႆးထုၼ်းငူၺ်ႇ ၼေႃႈ ၸၢႆးထုၼ်းငူၺ်ႇ လႆႈလုႁၢႆတၢႆၵႂႃႇ ၼၼ်ႉ ဝႃႈသင်ၼႆသေလႄႈ လႆႈမႃးႁဵတ်းၵၢၼ် တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇသေလႄႈ လႆႈမႃးလူႇပူႇၸေႃႇၵၼ်တေႃႇ တမ်ႈတီႈ ၽြႃးယတၼႃႇ တြႃးယတၼႃႇ သင်ႇၶယတၼႃႇ တမ်ႈတီႈ ဢထိယတၼႃႇ သၢမ်မျၢတ်ႈသၢမ်ပိူင်သၢမ်ပႃးၼႆႉ ဝႃႈသင်ၼႆသေလႄႈ ၼင်ႇၵႃႈၸူဝ်းပၢၼ်းလီလီၼႆႉ ႁႂ်ႈတၵႃႇယိင်းၸၢႆးၶိင်းၼႃႇၶဝ် တင်းမူတ်းတင်းသဵင်ႈ လွတ်ႈဢူၼ်ႈပူၼ်ႉၵၢင်ႇသေ ပႅတ်ႇသီႇပိူင် ၵႃႈသၢမ်ပိူင် ႁဵင်းၵႃႈပႅတ်ႇပိူင် ၶဵၼ်ႁူင်ႁႃႈပိူင် ဝိပတ်ႉတိတြႃးသီႇပိူင် ဝိပသ်သၼႃႇတြႃးႁႃႈပိူင် ၸိူဝ်းၼၼ်ႉသေလႄႈ ဢၼ်ပဵၼ်ၵုသူဝ်ႇၼႃႇမုၼ်တီႈၼႆႈ ႁႂ်ႈပႆႁွတ်ႈပႆထိုင် ဢၼ်ပဵၼ်ဝိၺိၺ်ႇၶွၼ်ငဝ်း ဢၼ်ပဵၼ်ၸၢႆးထုၼ်းငူၺ်ႇ ၵေႃႉဢၼ်လႆႈလုႁၢႆတၢႆၵႂႃႇ ၸိူဝ်းၼၼ်ႉသေလႄႈ သင်ဝႃႈ တူၵ်းတီႈၸႃႉၼႆၵေႃႈ ႁႂ်ႈၶႂ်ႈတီႈလီ၊ တူၵ်းတီႈၶီၼႆၵေႃႈ ႁႂ်ႈၶႂ်ႈတီႈထွတ်ႈတီႈမျၢတ်ႈၼၼ်ႉသေ ဢၼ်ပဵၼ်ပေႃႈမႄႈတၵႃႇသတ်ႉထႃးၵေႃႈ တင်းမူတ်းတင်းသဵင်ႈၼႆၵေႃႈ လုၵ်ႉၵႂႃႇဝၼ်းမိူဝ်ႈၼႆႉၵႂႃႇၼႃႇ ဢမ်ႇမီးယႃႇပေလႆႈႁူႉ ဢမ်ႇႁူႉယႃႇပေလႆႈမီး ဢသၢၵ်ႈယၢဝ်းႁေ ႁႂ်ႈမိူၼ်ၼင်ႇၸဝ်ႈမၼ်း ထႃႈတၢင်းလႃႈ ႁႂ်ႈမိူၼ်ၼင်ႇၸဝ်ႈမေႃသတ်ႉထႃႇ လူႇပႁၢင်ႈၽၢင်လီ ႁႂ်ႈမိူၼ်ၼင်ႇၸဝ်ႈသင်ႇၶီႇသေ တၢင်းလီဢမ်ႇမီးတီႈၼႆႈ ႁႂ်ႈမိူၼ်ၼင်ႇၸဝ်ႈပိမ်ႇပိသႃႇရ တၢင်းသုၶသႂ်သႃႇ ႁႂ်ႈမိူၼ်ၼင်ႇၸဝ်ႈဢၼုရတ်ႉထႃႇ ၽုင်ၽၢၼ်ႇလႃႇၽႃႉ တၢင်းမီးတၢင်းႁွင်ႇ ႁႂ်ႈမိူၼ်ၼင်ႇသထေးလူင်ႁႃႈပႃး ၼင်ႇဢၼ်ၵၢင်ၸႂ်မူၼ်ႈမွင်းတွင်းတႃႉ ၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉၼႆၵေႃႈ ႁႂ်ႈလႆႈပဵၼ်ၸွမ်းၼင်ႇလူဝ်ႇၵၢင်ၸႂ်မူၼ်ႈမွင်းတွင်းတႃႉ ၸိူဝ်းၼၼ်ႉသေလႄႈ ပေႃးဝႃႈထိုင်မႃး ၸၼ်ႇတိမေႃးၸႃႇ ဢၼ်တိမႃႇ ၸႃႇသူၸႃႇသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈၸူဝ်းႁူပ်ႉလႆႈ မၢၵ်ႇတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ယႃႇႁၢင်ႈယႃႇၵၢတ်ႈ ၵူႈၶုၼ်ၵူႈၼၢင်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ဢႃႇပတေႇ တိသရၼေႇၼ သဟ သၸ်ႉၸႃႇ သမယသႃႇမိ ဢပၵတဝႃႇ သင်ႇတေၶ မေႇ ၽတေႇ တုတိယမ်ပိ ဢပတေႇ တိသရၼေႇၼ သဟ သၸ်ႉၸသီႇလံ သမယသႃႇမိ ဢပၵတဝႃႇ သင်ႇတေၶ မေႇ ၽတေႇ တတိယမ်ပိ ဢပတေႇ တိသရၼေႇၼ သဟ သၸ်ႉၸသီႇလံ သမယသႃႇမိ ဢပၵတဝႃႇ သင်ႇတေၶ မေႇ ၽတေႇ။ ယံ ႁံ ဝတႃႇမိ သမ်ႇမတေႇထံ။ ဢႃႇမ ၽန္တေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ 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 ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ၊ တုတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ၊ တုတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ၊ တုတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ၊ တုတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ၊ တတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ၊ တတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ၊ တတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ၊ တတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ တိသရၼၵမနံ မႁႃႇပရိပုၼ်ႇၼံ။ ဢႃႇမ ၽန္တေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇ musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Idaṃ me puññaṃ āsavakkhayāvahaṃ hotu. Idaṃ me dānaṃ, idaṃ me sīlaṃ, idaṃ me bhāvanā, nibbānassa paccayo hotu. ၶႃႈတူဝ်ၸႂ်တၢႆ မၢႆလၵ်းၶူဝ်းၶွင် ၶွင်ၵူတ်ႉၼွၼ်းၶၢင်း ၵႂၢမ်းပႅတ်ႉလႅၼ်မၢၵ်ႇ တပ်ႉမဝ်းလဝ်ႈယႃႈ ၶဝ်ႁႃႈပိူင်ၼႆႉ ငိူင်ႉဝႄႈဝႆႉ ပႂ်ႉပႃးတေႃႇသေႃးယဝ်ႉ။ Imāni pañca sikkhāpadāni. Sīlena sugatiṃ yanti, sīlena bhogasampadā, sīlena nibbutiṃ yanti, tasmā sīlaṃ visodhaye. Sādhu, sādhu, sādhu. ဢဝ် သႃႇထု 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 ၽႃႇတေႇ သၵ်ႉၵေႇ တိၵေႃး ၸိူဝ်းၼႆႉ တေလူဝ်ႇၵႃႈသၵ်ႉၵႃႇ တိၵႃႇၸႃႇတႃႇ ၼႃႇ ဢဝ်ၵႃႈၵႃႈ ၸိူဝ်းၼၼ်ႉ ၸိူဝ်းၼၼ်ႉ ၶေႃႈသၵုတ်ႉတရ ၶေႃႈၽြႃး သင်ႇၶႃႇ တိၵေႃး ၸိူဝ်းၼၼ်ႉ ၵူၼ်းၸဝ်ႈဝႃႈ သေၼႃႇ ဢၽိထမ်ႇမ ၶေႃႈထမ်း ၶႅၼ်းတေႃႇ ၶေႃႈသွၼ်ယွမ်း ၼႂ်းၵႃႇသေႇ ၸိူဝ်းၵႃႈ ၶွင်ပိူၼ်ႈၵေႃႈ ယၢင်ႇၵေႃႈတၢင်းယၢပ်ႇ ၶိုၼ်းႁႃၶႃႈ ပေႃးလႆႈသိင်ႇၵူႈ ထိုင်မႃးလူၺ်ႈ တီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ ၶမ်ႈၼႆႉၵေႃႈ ပဵၼ်ၶမ်ႈဢွၼ်တၢင်းသုတ်းၼေႃႈ၊ ဢွၼ်တၢင်းသုတ်း။ ဝၼ်းဢၼ် ၶမ်ႈၶိုၼ်းဢၼ်ဝၼ်း ၸၢႆးထုၼ်းမူၺ်ႈ လႆႈလူႉႁၢႆတၢႆၵႂႃႇၼႆႉ ယွၼ်ႉပိူဝ်ႈၼၼ်လႄႈ ဢွၼ်တၢင်းသုတ်း ၸူဝ်ႈသူၵဝ်ႁႃး ပႆႇလႆႈငိၼ်းထွမ်ႇတြႃး ပႆႇလႆႈႁေႃးထမ်းတြႃး ပုတ်ႉထမၢၼ်ႇသႅင် ၶမ်းၽြႃးပဵၼ်ၸဝ်ႈၼႆႉၼႆႉ ယွၼ်းႁႂ်ႈပေႃႈမႄႈတၵႃႇသတႃႇၶဝ် သူင်ႇမၢႆမဵတ်ႉတႃႇပၼ် ၽီသၢင်သတ်းၵူၼ်း သတ်ႉတဝႃႇတင်းသဵင်ႈ ၵမ်းၼိုင်ႈၵွၼ်ႇ။ လိူဝ်သေၼၼ်ႉၼမ်ၵႃး သူင်ႇမဵတ်ႉတႃႇပၼ်ပႃး ၸၢႆးထုၼ်းမူၺ်ႈ ႁႂ်ႈလႆႈႁပ်ႉႁူႉဢဝ် တႃႇၼတၢင်းလီ ၼႂ်းဝၼ်းမိူဝ်ႈၼႆႉၼႆႉ ယွၼ်ႉပိူဝ်ႈၼၼ် ပေႃႈမႄႈတၵႃႇသတႃႇၶဝ် ၸဝ်ႈႁဝ်းတေဢွၼ်ဝႃႈ ၵမ်းၼိုင်ႈၵွၼ်ႇယဝ်ႉၼႆႉ ပေႃႈမႄႈတၵႃႇသတႃႇၶဝ် ၶိုၼ်းဝႃႈၸွမ်းၵႂႃႇၼႆႉ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ၵတ်းယဵၼ်။ ဝေႇယႃႇဝိၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ၵတ်းယဵၼ်။ ဝေႇယႃႇဝိၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ၵတ်းယဵၼ်။ ဝေႇယႃႇဝိၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ၵတ်းယဵၼ်။ ဝေႇယႃႇဝိၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ၵတ်းယဵၼ်။ ၸၢႆးထုၼ်းမူၺ်ႈႁဝ်းၶႃႈ ႁႂ်ႈၵႂႃႇတီႈသိူဝ်း မူၼ်ႈသိူဝ်းတီႈၵတ်းယဵၼ်။ ၸၢႆးထုၼ်းမူၺ်ႈႁဝ်းၶႃႈ ႁႂ်ႈၵႂႃႇတီႈသိူဝ်း မိူဝ်ႈသဝ်းတီႈၵတ်းယဵၼ် ၸႂ်ထုၼ်းမူၺ်ႇႁဝ်းၶႃႈ ႁႂ်ႈၵႂႃႇတီႈသိူဝ်း မိူဝ်ႈသဝ်းတီႈၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး။ မဵတ်ႉတႃႇတြႃး ႁဝ်းႁႃႁပ်ႉၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး။ မဵတ်ႉတႃႇတြႃး ႁဝ်းႁႃႁပ်ႉၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး။ မဵတ်ႉတႃႇတြႃး ႁဝ်းႁႃႁပ်ႉၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး။ မဵတ်ႉတႃႇတြႃး ႁဝ်းႁႃႁပ်ႉၵတ်းယဵၼ်။ သႃႇ ထု သႃႇထု သႃႇထု။ ၶမ်ႈၶိုၼ်းၼႆႉၵေႃႈ ပဵၼ်ၶမ်ႈဝၼ်းဢွၼ်တၢင်းသုတ်းၼႆႉ ၸဝ်ႈသြႃႇႁဝ်းၶႃႈ ဝတ်ႉထၵရၢတ်ႈၵေႃႈ ပၼ်ပုၼ်ႈၽွၼ်းၸဝ်ႈႁဝ်းမႃး တွၼ်ႈတႃႇတေမႃး တေႇသၼႃႇ ႁေႃးထမ်းတြႃး ၼႂ်းၶမ်ႈၶိုၼ်း ၼႂ်းဝၼ်းမိူဝ်ႈၼႆႉၼႆႉ ၸိုင်ၸူးထိုင် ဢၼ်ပဵၼ်ပေႃႈမႄႈတၵႃႇသတႃႇၶဝ် လႄႈ မႃးႁႅၼ်းလူႇႁႅၼ်းတၢၼ်း ၼႂ်းဝၼ်းမိူဝ်ႈၼႆႉၼႆႉ ၸိုင်ၸူးထိုင် ၵုသူဝ်ႇၼႃႇမုၼ်တီႈၼႆႈ ႁႂ်ႈဢၼ်ပႆႁွတ်ႈထိုင် ဢၼ်ပဵၼ်ၸၢႆးထုၼ်းမူၺ်ႇ ၵေႃႉဢၼ်လႆႈလူႇႁႂ်ႈတႆႇၵႂႃႇၼၼ်ႉၼႆႉ ယွၼ်ႉပိူဝ်ႈလွင်ႈတၢင်းဢၼ်ၼႆႉသေလႄႈၼႆႉ လႆႈမႃးႁဵတ်းၵၢၼ်တၢင်းလီ ၼႂ်းဝၼ်းမိူဝ်ႈၼႆႉၼႆႉ တွၼ်ႈတႃႇၼႂ်းၶမ်ႈၶိုၼ်း ၼႂ်းဝၼ်းမိူဝ်ႈၼႆႉၼႆႉ တႃႇတေမႃးတေႇသၼႃႇ ႁေႃးထမ်းတြႃး ၼႂ်းဝၼ်းမိူဝ်ႈၼႆႉၼႆႉ ၸဝ်ႈႁဝ်း လႆႈလိူၵ်ႈႁူဝ်ၶေႃႈဝႆႉဝႃႈ လႆႈလိူၵ်ႈႁူဝ်ၶေႃႈတြႃးႁဝ်းမႃးဝႆႉဝႃႈ ၵမ်ႇတြႃး ၵမ်ႇတြႃး ႁူဝ်ၶေႃႈဝႃႈၵေႃႈ ၵမ်ႇတြႃး။ ယွၼ်ႉပိူဝ်ႈသင်လႃႇၼႆ ၵမ်ႇတြႃးၼႆႉ ၸိူဝ်းသူၵေႃႈ ႁဝ်းမႃးယူႇၼႂ်းလေႃးၵၵုင်ႇၵၢင်ႇၼႆႉ တင်းမူတ်းတင်းသဵင်ႈ ဢမ်ႇဝႃႈ ၸဵမ်လဵၵ်ႉတေႃႇယႂ်ႇ တင်းမူတ်းတင်းသဵင်ႈၼႆႉ ယွၼ်ႉပိူဝ်ႈဢိင်ပိုင်ႈလူၺ်ႈၵမ်ႇတြႃးသေလႄႈ ၸင်ႇလႆႈမႃးပဵၼ်ၵူၼ်း။ ပဵၼ်သင်မႃး ပဵၼ်သင်ၵေႃႈယဝ်ႉ သတ်ႉတဝႃႇ တင်းမူတ်းတင်းသဵင်ႈၼႆႉ ဢိင်ပိုင်ႈလူၺ်ႈၵမ်ႇတြႃး တင်းမူတ်းတင်းသဵင်ႈယဝ်ႉ။ ၸိူဝ်းသူၵေႃႈ ႁဝ်းတင်းမူတ်းတင်းသဵင်ႈၼႆႉ ဢိင်ပိုင်ႈလူၺ်ႈၵမ်ႇတြႃးယဝ်ႉ။ ယွၼ်ႉပိူဝ်ႈၵမ်ႇတြႃး ၸၢတ်ႈၵွၼ်ႇဝၼ်းလင်ႁဝ်းလီလႄႈ ႁဝ်းၸင်ႇလႆႈမႃးၵိူတ်ႇပဵၼ်ၵူၼ်းၼႆႉ။ ယွၼ်ႉပိူဝ်ႈၵမ်ႇတြႃး ၸၢတ်ႈၵွၼ်ႇဝၼ်းလင်ႁဝ်းလီလႄႈ ႁဝ်းၸင်ႇလႆႈမႃးၵိူတ်ႇပဵၼ်ၵူၼ်း။ ယွၼ်ႉပိူဝ်ႈၸိူင်ႉၼၼ်ၼၼ်ႉလႄႈၼႆႉ ၸိူဝ်းသူၵေႃႈဝႃႈ မီးၵမ်ႇမုၼ်လီဝၼ်းလင်သေယဝ်ႉၼႆႉ လႆႈမႃးၵိူတ်ႇပဵၼ်ၵူၼ်းၼႆႉ ဢၼ်ႁဝ်းလႆႈမႃးထွမ်ႇငိၼ်းသဵင်ထမ်းတြႃးၽြႃးပဵၼ်ၸဝ်ႈယူႇယၢမ်းလဵဝ်ၼႆႉၼႆႉ ဢၼ်ၼႆႉၵေႃႈ ယွၼ်ႉပိူဝ်ႈ ဢုမုၼ်ဝၼ်းလင်ႁဝ်း ၵုသူဝ်ႇဝၼ်းလင်ႁဝ်း မီးမႃးၼမ်လႄႈ ႁဝ်းလႆႈမႃးထွမ်ႇငိၼ်းသဵင်ထမ်းတြႃးၽြႃးပဵၼ်ၸဝ်ႈၼႆႉ ဢၼ်ၼႆႉလႆႈဝႃႈပဵၼ်ၵုသူဝ်ႇၸၢတ်ႈၵွၼ်ႇဝၼ်းလင်ႁဝ်းၼႆႉ။ ယွၼ်ႉပိူဝ်ႈၼၼ်လႄႈ ၵမ်ႇတြႃးဢၼ်ဝႃႈၼၼ်ႉၼႆႉ မၢင်ၵေႃႉၵေႃႈ တေပႆႇပွင်ႇ ၵမ်ႇတြႃးၼႆႉပဵၼ်သင်လႃႇ ၵမ်ႇဢၼ်ဝႃႈၼႆႉပဵၼ်သင်လႃႇၼႆ မၢင်ၵေႃႉၵေႃႈ တေပႆႇၸႅင်ႈလႅင်း။ ပေႃႈမႄႈတၵႃႇသထႃးၵေႃႈ ၸွင်ႇၸႅင်ႈလႅင်းႁိုဝ် ၵမ်ႇဢၼ်ဝႃႈၼၼ်ႉပဵၼ်သင် ၵမ်ႇဢၼ်ဝႃႈၼၼ်ႉပဵၼ်သင်လႃႇၼႆ ဢၼ်ၼႆႉႁဝ်းၵေႃႈလူဝ်ႇလႆႈပွင်ႇၸႂ်တႄႉတႄႉ။ ယွၼ်ႉပိူဝ်ႈသင်လႃႇၼႆ မၢင်ပွၵ်ႈမႃးႁဝ်းဝႃႈ ၸၢတ်ႈၵွၼ်ႇဝၼ်းလင်ႁဝ်းႁဵတ်းမႃးၼၼ်ႉ ပဵၼ်ၵမ်ႇတြႃး ပဵၼ်ၵမ်ႇတြႃး ႁဝ်းတေပွင်ႇၸႂ်ၸိူင်ႉၼၼ်။ ပေႃးဝႃႈၺႃးလွင်ႈဢၼ်ၼမ်လီမႃးၵေႃႈလီယဝ်ႉ လွင်ႈလီမႃးၵေႃႈယဝ်ႉ ႁဝ်းဝူၼ်ႉဝႃႈပဵၼ်ၵမ်ႇ ပဵၼ်ၵမ်ႇတြႃး ၵမ်ႇတြႃးဢၼ်ႁဝ်းႁဵတ်းမႃး။ ၵူၺ်းၵႃႈ ၵမ်ႇတြႃးဢၼ်ၼၼ်ႉသမ်ႉပဵၼ်သင်လႃႇၼႆ တီႈတႄႉမၼ်း မၼ်းပဵၼ်တၢင်းႁဵတ်းတၢင်းသၢင်ႈ လွင်ႈတူင်ႉလွင်ႈၼိုင်ႁဝ်းတင်းမူတ်းတင်းသဵင်ႈၼႆႉ ဢၼ်ၼႆႉႁွင်ႉဝႃႈၵမ်ႇ။ ပေႃးဝႃႈႁဝ်းႁဵတ်းၵၢၼ်လီၼႆၵေႃႈ ပွင်ႇဝႃႈပဵၼ်ၵမ်ႇ ၵမ်ႇဢၼ်လီ။ ပေႃးဝႃႈႁဝ်းႁဵတ်းၵၢၼ်ဢၵုသူဝ်ႇၼႆၵေႃႈ ဢၼ်ၼၼ်ႉပဵၼ်ၵမ်ႇ ပဵၼ်ၵမ်ႇဢၵုသူဝ်ႇ ၵမ်ႇဢၼ်လီၼႆႉ ဢၼ်ၼၼ်ႉပဵၼ်ၵမ်ႇ။ လွင်ႈဢၼ်ႁဝ်းႁဵတ်းတင်းမူတ်းတင်းသဵင်ႈၼႆႉၼႆႉ ပဵၼ်ၵမ်ႇယဝ်ႉၼႆႉ။ ယွၼ်ႉပိူဝ်ႈၼၼ်လႄႈ ၵမ်ႇၼႆႉမီးဝႆႉသွင်ပိူင် ၵမ်ႇလီလႄႈ ၵမ်ႇဢမ်ႇလီ။ မီးဝႆႉလၢႆပိူင်ၵေႃႈ သွင်ပိူင် ၵမ်ႇလီလႄႈ ၵမ်ႇဢမ်ႇလီ။ ယွၼ်ႉပိူဝ်ႈၼၼ်ၼႆႉ ၵမ်ႇၼႆႉမီးသွင်ပိူင် ၵမ်ႇတြႃးၼႆႉမီးသွင်ပိူင်။ ယွၼ်ႉပိူဝ်ႈၼၼ် ၼင်ႇႁိုဝ်ၵုသူဝ်ႇ ၵမ်ႇၵုသူဝ်ႇႁဝ်းတေလီၼၼ်ႉၼႆႉ ႁဝ်းသမ်ႉတေလႆႈႁဵတ်းႁိုဝ် ႁဝ်းလူဝ်ႇလႆႈႁဵတ်းၵၢၼ်လီ ႁဝ်းလူဝ်ႇလႆႈႁဵတ်းၵၢၼ်လီ။ မိူၼ်ၼင်ႇ ပေႃႈမႄႈတၵႃႇသထႃးၶဝ်မႃးႁဵတ်းၵၢၼ်လီၼႂ်းဝၼ်းမိူဝ်ႈၼႆႉၼႆႉ ပွင်ႇဝႃႈ ႁဝ်းၽိူမ်ႉထႅမ်ၵမ်ႇႁဝ်း ၼင်ႇႁိုဝ်ၵုသူဝ်ႇဝၼ်း ၼင်ႇႁိုဝ်ၵမ်ႇတြႃးႁဝ်းတေမီး ၼင်ႇႁိုဝ်ဢၼ်လီၼႆႉ ပေႃးတေၼမ်မႃးလႄႈ ၼမ်မႃးတိူဝ်းမႃး။ ႁဵတ်းသင်ဝႃႈ ႁဝ်းၵႂႃႇယူႇတီႈလႂ်ၵေႃႈယဝ်ႉ ၵမ်ႇတြႃးဢၼ်ဝႃႈၼႆႉ မၼ်းဢမ်ႇမေႃႁၢႆ မၼ်းဢမ်ႇမေႃႁၢႆ မၼ်းဢမ်ႇမေႃႁၢႆ။ ယွၼ်ႉပိူဝ်ႈၼၼ်လႄႈ ၵမ်ႇၼႆႉဢမ်ႇမေႃႁၢႆ။ ၵမ်ႇတြႃးၼႆႉ ပေႃးဝႃႈၵမ်ႇတြႃးဢၼ်လီ မၼ်းၵေႃႈပဵၼ်ဢၼ်လီ။ ၵူၺ်းၵႃႈ ပေႃးဝႃႈၺႃးၵမ်ႇဢမ်ႇ ဢမ်ႇလီမႃးလူးၼႆ ဢၼ်ၼႆႉၵေႃႈ ပဵၼ်လီၵူဝ်တႄႉတႄႉ၊ ၵၢမ်ႇတြႃးလီၵူဝ်တႄႉတႄႉ။ ၵၢမ်ႇၼႆႉ ၸွင်ႇလီၵူဝ်ၶႃႈၼႃႇ။ ပေႃးဝႃႈႁဵတ်းၵၢၼ်ဢၼ်ဢမ်ႇလီမႃးၼႆၵေႃႈ ပဵၼ်ဢၼ်လီတႄႉတႄႉ။ ပေႃးဝႃႈႁဵတ်းၵၢၼ်ဢၼ်ဢမ်ႇလီယဝ်ႉၼႆ ႁဝ်းၶႂ်ႈငိူင်ႉဝႄႈၶိုၼ်း ၶႂ်ႈၽႅတ်ႈၶိုၼ်း ၶႂ်ႈလူပ်းၽႅတ်ႈၶိုၼ်းၵေႃႈ မၼ်းဢမ်ႇလူပ်းလႆႈယဝ်ႉ၊ မၼ်းဢမ်ႇလူပ်းလႆႈယဝ်ႉ။ ယွၼ်ႉပိူဝ်ႈၼၼ်လႄႈ ၵၢမ်ႇဢၼ်ဢမ်ႇလီၼႆႉ ႁဝ်းလူဝ်ႇလႆႈငိူင်ႉဝႄႈ။ မိူၼ်ၼင်ႇ ပုတ်ႉထမုၼ်သႅင်ထမ်း ၽြႃးပဵၼ်ၸဝ်ႈႁေႃးဝႃႈ ယထကမ္မ ကမ္မိသန္တိ အထကမ္မ ပရူပၵႃႇ၊ ယထကမ္မ ကမ္မိသန္တိ အထကမ္မ ပရူပၵႃႇ။ အထကမ္မ ပရူပၵႃႇ လွင်ႈႁဵတ်း တင်းမူတ်းတင်းသဵင်ႈၼႆႉ ပဵၼ်ၵၢမ်ႇယဝ်ႉ၊ ပဵၼ်ၵၢမ်ႇယဝ်ႉ။ ယထကမ္မ ယထကမ္မ ဢဵၼ်ႁႅင်းၵၢမ်ႇၼၼ်ႉဝႃႈ ဢဵၼ်ႁႅင်းၵၢမ်ႇတြႃးၼၼ်ႉဝႃႈ ၵမိသန္တိ တိုၼ်းတေႁွတ်ႈထိုင်ယူႇဢမ်ႇႁၢင်ႉ၊ တိုၼ်းတေႁွတ်ႈထိုင်ယူႇဢမ်ႇႁၢင်ႉ။ ၵၢမ်ႇဢၼ်ႁဝ်းႁဵတ်းမႃး တင်းမူတ်းတင်းသဵင်ႈၼႆႉ ၼႆႉသမ်ႉဝႃႈ ၵၢမ်ႇလီၵေႃႈယဝ်ႉ ၵၢမ်ႇဢၼ်ဢမ်ႇလီၵေႃႈယဝ်ႉ မၼ်းတိုၼ်းတေမႃးႁွတ်ႈထိုင်ႁဝ်းယူႇ။ မၼ်းတိုၼ်းတေႁၼ်ဝႃႈ တိုၼ်းတေမႃးႁွတ်ႈထိုင်ႁဝ်းယူႇ ၵၢမ်ႇႁဝ်းႁဵတ်းမႃး။ ယွၼ်ႉပိူဝ်ႈၼၼ် ပေႃးဝႃႈႁဵတ်းၵၢၼ်လီမႃးၼႆဝႃႈ ၵၢၼ်လီၼၼ်ႉ တိုၼ်းတေမႃးႁွတ်ႈထိုင်ႁဝ်းယူႇ။ ပေႃးဝႃႈႁဵတ်းၵၢၼ်ဢၵုသူဝ်ႇမႃး ၵၢၼ်ဢမ်ႇလီမႃးၼႆၵေႃႈ ၵၢၼ်ဢၵုသူဝ်ႇၼၼ်ႉ တေမႃးထိုင်ႁဝ်းၶိုၼ်းယူႇ။ ဢၼ်ၼႆႉ ႁဝ်းလူဝ်ႇလႆႈၾၢင်ႉတႄႉတႄႉ။ ယွၼ်ႉပိူဝ်ႈၼၼ် ၽွင်းမိူဝ်ႈသူၵဝ်ႁဝ်းၶႃႈ တိုၵ်ႉမီးတူဝ်မီးၸႂ် မီးဢဵၼ်ႁႅင်းႁဵတ်းယူႇၼႆႉ ႁဵတ်းလႆႈယူႇ ပွင်လႆႈယူႇၼႆႉ ႁဝ်းလူဝ်ႇလႆႈငိူင်ႉဝႄႈပႅတ်ႈ ၵၢၼ်ဢၵုသူဝ်ႇ ၵၢၼ်ဢမ်ႇလီ တွၼ်ႈတႃႇတေပဵၼ် ၵၢမ်ႇဢၼ်ဢမ်ႇလီ တေမႃးၸွမ်းႁဝ်းၼၼ်ႉ။ ယွၼ်ႉပိူဝ်ႈၼၼ် ႁႂ်ႈဢွၼ်ၵၼ်ၶတ်းၸႂ်ႁဵတ်းသၢင်ႈၵၢၼ်လီၵုသူဝ်ႇၼႆႉ။ ဢၼ်ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈဝႃႈ ၵၢမ်ႇၼႆႉ တၵ်းတေမႃးႁွတ်ႈထိုင်ႁဝ်းယူႇၼႆႉ ၸိူင်ႉၼင်ႇႁိုဝ်လႃႇၼႆႉ ၸဝ်ႈႁဝ်းတေဢဝ်လွင်ႈတၢင်း မိူဝ်ႈပၢၼ်ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်း မိူဝ်ႈၽွင်းပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈ တိုၵ်ႉမီးယူႇၼၼ်ႉၼႆႉ မီးရႁၢၼ်းသၢမ်ၸုမ်းၼႃႇ။ မီးလၢႆၸုမ်းၵေႃႈ သၢမ်ၸုမ်း။ တႃႇတေမႃးႁူပ်ႉထူပ်းၽြႃးပဵၼ်ၸဝ်ႈႁဝ်း၊ တႃႇတေမႃးႁူပ်ႉထူပ်းၽြႃးပဵၼ်ၸဝ်ႈႁဝ်း။ ရႁၢၼ်းသၢမ်ၸုမ်းၼႆႉ ၸုမ်းၼိုင်ႈၼႆႉ မႃးၸွမ်းႁိူဝ်း၊ ၸုမ်းၼိုင်ႈၼႆႉ ပႆမႃး၊ သွင်ၸုမ်းၼႆႉ ပႆမႃး။ ၵူၺ်းၵႃႈ ၽႄဝႆႉပဵၼ်သၢမ်ၸုမ်း။ ၸုမ်းဢၼ်မႃးၸွမ်းႁိူဝ်းၼႆႉ ၸုမ်းဢၼ်ၶီႇႁိူဝ်းမႃးၼႆႉ ၽွင်းမိူဝ်ႈၶဝ်ၶီႇႁိူဝ်းမႃး တီႈၼႂ်းၵၢင်ၼမ်ႉၼၼ်ႉ ႁိူဝ်းၶဝ်ၼႆႉ ၵိုၵ်းၵၢၵ်ႉၵိုတ်းပႅတ်ႈၵႂႃႇ ၽူႈယႂ်ႇၶဝ်။ ႁိူဝ်းၼႆႉ ၵိုၵ်းၵၢၵ်ႉၵိုတ်းပႅတ်ႈ ၵႂႃႇတၢင်းၼႃႈၵေႃႈဢမ်ႇလႆႈ ၵႂႃႇတၢင်းလင်ၵေႃႈဢမ်ႇလႆႈ ၵႂႃႇတၢင်းလင်ၵေႃႈဢမ်ႇလႆႈ။ ႁိူဝ်းၼႆႉ ၵိုတ်းပႅတ်ႈ ႁဵတ်းၸိူင်ႉႁိုဝ်ၵေႃႈ ၵႂႃႇဢမ်ႇလႆႈ။ မိူဝ်ႈၽွင်းၼင်ႇၼၼ်ၼၼ်ႉၼႆႉ ၵူၼ်းၼႂ်းႁိူဝ်း တင်းမူတ်းတင်းသဵင်ႈၼၼ်ႉၼႆႉ ၸင်ႇဢွၼ်ၵၼ်ဝူၼ်ႉဝႃႈ ၵူၼ်းၼႂ်းႁိူဝ်းႁဝ်းၼႆႉ မၼ်းတိုၼ်းတေမီး ၵူၼ်းၵၢမ်ႇဢမ်ႇလီၵေႃႉၼိုင်ႈၼႆႉ၊ မၼ်းတေမီးၵူၼ်းၵၢမ်ႇၼၵ်းၼႃၵေႃႉၼိုင်ႈ၊ တေမီးၵူၼ်းဢၼ်ဢမ်ႇလီၵေႃႉၼိုင်ႈၼႆႉ။ ယွၼ်ႉပိူဝ်ႈၼၼ်ၼႆႉ ၼင်ႇႁိုဝ်ႁဝ်းသမ်ႉပေႃးတေႁူႉဝႃႈ ၵေႃႉၼၼ်ႉၼႆႉ ပဵၼ်ၽႂ်ၼႆ ၶဝ်ၸူဝ်းဢွၼ်ၵၼ်မႃးၸုၵ်းမႄးၼေႃႈ၊ ၶဝ်ၸုၵ်းမႄး ၸုၵ်းမႄး ၼႂ်းလိၵ်ႈၼၼ်ႉ တႅမ်ႈဝႆႉဝႃႈ ၵၢမ်ႇဢမ်ႇလီၼႆႉ ၵူၼ်းၵၢမ်ႇဢမ်ႇလီၼႆႉ တႅမ်ႈဝႆႉၼၼ်ႉ။ ပေႃးဝႃႈၵေႃႉလႂ်ၸုၵ်းၺႃး ဢၼ်ၼၼ်ႉၵေႃႈ ပွင်ႇဝႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းဢၵုသူဝ်ႇ ပဵၼ်ၵူၼ်းဢၵုသူဝ်ႇ။ ယွၼ်ႉပိူဝ်ႈၼၼ် ၵူၼ်းဢၵုသူဝ်ႇၼႆႉၼႆႉ ပေႃးဝႃႈႁဝ်းလႆႈယူႇၸွမ်းၵေႃႈ ႁဵတ်းႁႂ်ႈၵၢမ်ႇႁဝ်းတူၵ်းမူတ်း၊ ႁဵတ်းႁႂ်ႈႁဝ်းပဵၼ်ဢၵုသူဝ်ႇ ၵႂႃႇၸွမ်း။ ယွၼ်ႉပိူဝ်ႈၼၼ်လႄႈ ဢၼ်ၼႆႉၼႆႉ ၶဝ်ၵေႃႈ ၸူဝ်းၵၼ်ၸုၵ်းမႄး။ ပေႃးဝႃႈၸုၵ်းမႄးမႃးၼႆႉ ဢၼ်ပဵၼ်ၶိင်းႁိူဝ်းၼၼ်ႉသမ်ႉ ၸဝ်ႈႁိူဝ်းၼၼ်ႉသမ်ႉ ပႃးဢဝ်မေးမႃးၸွမ်း၊ မေးမၼ်းသမ်ႉ မႅၼ်ႈၽွင်းတိုၵ်ႉႁၢင်ႈလီႁၢင်ႈလဝ်း၊ မေးမၼ်းၵေႃႈ ပဵၼ်ၵူၼ်းႁၢင်ႈလီ ႁၢင်ႈလီတႄႉတႄႉ ႁၢင်ႈလီတႄႉတႄႉ။ ယွၼ်ႉပိူဝ်ႈၼၼ် ၽွင်းမိူဝ်ႈၶဝ်ၸုၵ်းမႄးၼၼ်ႉၼႆႉ ၸုၵ်းၺႃး ၸုၵ်းၵၢင်ႈတၢင်းသုတ်း ဢၼ်ပဵၼ်မေးၸဝ်ႈႁိူဝ်းၼၼ်ႉ ၸုၵ်းၺႃး ၵူၼ်းၵၢမ်ႇဢမ်ႇလီၼႆႉ ၺႃးမေးၸဝ်ႈႁိူဝ်း ၺႃးၽႂ်ၵေႃႈ ၺႃးမေးၸဝ်ႈႁိူဝ်း ၺႃးမေးၸဝ်ႈႁိူဝ်း။ ယွၼ်ႉပိူဝ်ႈၼၼ် ၸဝ်ႈႁိူဝ်းၼၼ်ႉဝႃႈ မေးၶႃႈၼႆႉ တိုၵ်ႉၵေႃႉလဵၵ်ႉယူႇ ပေႃးၼၼ် လူဝ်ႇပၼ်မၼ်းၸူဝ်ႈတၢင်း လူဝ်ႇပၼ်မၼ်းၸူဝ်ႈတၢင်း ၶဝ်ၵေႃႈၸုၵ်းထႅင်ႈၵမ်း ပၼ်မေးၸဝ်ႈႁိူဝ်းၼၼ်ႉၸူဝ်ႈတၢင်း ၵမ်းၼႆႉ ၸုၵ်းထႅင်ႈၵမ်းၼိုင်ႈၵေႃႈ မေးၸဝ်ႈႁိူဝ်းၼၼ်ႉ ၶိုၼ်းၸုၵ်းၺႃးထႅင်ႈ ၵၢမ်ႇဢမ်ႇလီ ၸုၵ်းၺႃးလၢႆၵမ်းဢႃႈ သွင်ၵမ်း ၵမ်းၼႆႉ ၸဝ်ႈႁိူဝ်းၼၼ်ႉဝႃႈ မေးၶႃႈၼႆႉ မၼ်းၸုၵ်းၺႃး မၼ်းၸုၵ်းၵမ်းတၢင်းသုတ်းလႄႈ မၼ်းတေပဵၼ်ယူႇ။ ပေႃးၼၼ် ပၼ်မၼ်းၸုၵ်းၵမ်းလိုၼ်းသုတ်းလႄႈ ပၼ်မၼ်းၸုၵ်းၵမ်းလိုၼ်းသုတ်းလႄႈ ၵမ်းၼႆႉၵေႃႈ ၶဝ်ၵေႃႈၸုၵ်းၵမ်း ပၼ်မေးၸဝ်ႈႁိူဝ်းၼၼ်ႉ ၸုၵ်းၵမ်းလိုၼ်းသုတ်း။ ၵမ်းၼႆႉ မၼ်းၵေႃႈ ၶိုၼ်းၸူင်ႇယႃႉထႅင်ႈ ၵမ်ႈဢမ်ႇလီ။ ၸူင်ႇယႃႉလႆႈၵမ်ႈဢႃႈ သၢမ်ၵမ်ႈ ၸူင်ႇယႃႉသၢမ်ၵမ်ႈ ၸဝ်ႈႁိူၼ်းၼၼ်ႉဝႃႈ ၼၢင်းဢိူၺ်း ယွၼ်ႉပိူဝ်ႈမႂ်းၼၢင်းၵေႃႉလဵဝ်သေလႄႈ တေႁဵတ်းႁႂ်ႈႁဝ်း ၵူၼ်းၼိူဝ်ႁိူဝ်း တင်းမူတ်းတင်းသဵင်ႈၼႆႉ တေလႆႈလူႉတၢႆ ယွၼ်ႉမႂ်းၼၢင်းၼႆႉ ဢမ်ႇလီပဵၼ်။ ယွၼ်ႉပိူဝ်ႈၼၼ် ၸဝ်ႈႁိူၼ်းၼၼ်ႉၵေႃႈ ၸူးဢဝ်ပၼ်မေးၼၢင်း ပၼ်ႁိူဝ်းလဵၵ်ႉလဵၵ်ႉဢွၼ်ႇဢၼ်သေ ပၼ်မေးမၼ်း ပၼ်မေးမၼ်းၶီႇၵႂႃႇႁိူဝ်းလဵၵ်ႉလဵၵ်ႉ မေးမၼ်းၵေႃႈ ၵႂႃႇမိူၼ်သင်ၼႆ ၸူမ်ၼမ်ႉတၢႆၵႂႃႇ။ ၵမ်းၼႆႉ ၸဝ်ႈရႁၢၼ်းၸိူဝ်းၼႆႉၵေႃႈ ပွၵ်ႈမႃးတီႈၽြႃးပဵၼ်ၸဝ်ႈဢေႃႈ။ ၵမ်းၼႆႉ ရႁၢၼ်းထႅင်ႈသွင်ၸုမ်းၼၼ်ႉ သမ်ႉႁဵတ်းႁိုဝ်လႃႇ။ ရႁၢၼ်းၸုမ်းၼိုင်ႈၼၼ်ႉၼႆႉ ၽွင်းမိူဝ်ႈၶဝ်ပႆမႃးၸွမ်းတၢင်းၼၼ်ႉၼႆႉ ၶဝ်မႃးႁၼ်ၾႆးမႆႈပႃႇထိူၼ်ႇ ၾႆးမႆႈပႃႇထိူၼ်ႇ။ ၽွင်းၼင်ႇၼၼ်ၼႆႉ ၸင်ႇမီးၼူၵ်ႉတူဝ်ၼိုင်ႈ မိၼ်မႃးၼိူဝ်တွင်ႉၾႃႉၵၢင်ႁၢဝ်ၼႆႉ မိၼ်မႃးၼိူဝ်တွင်ႉၾႃႉၵၢင်ႁၢဝ်ၼႆႉ။ မိူဝ်ႈၽွင်းၼင်ႇၼၼ်ၼႆႉ ၸင်ႇမီး ၵဵၼ်ၾႆးဢွၼ်ႇၵဵၼ်ၼိုင်ႈ ၵဵၼ်ၾႆးဢွၼ်ႇၵဵၼ်ၼိုင်ႈ မၼ်းတေပဵၼ်မူၼ်းမူၼ်းဝႆႉၵၼ် ၵဵၼ်ၾႆး ၵေႃႈသုမ်းၺႃးၼႂ်းၼူၵ်ႉၼၼ်ႉ ၼူၵ်ႉၼၼ်ႉၵေႃႈလႆႈတူၵ်းမႃးတၢႆ တၢႆၵႂႃႇ။ ၸဝ်ႈရႁၢၼ်းၼႆႉၵေႃႈ ႁၼ်ပိူင်ၸိူင်ႉၼၼ်သေလႄႈ မႃးတီႈပုတ်ႉထသႅင်ၶမ်းၽြႃးပဵၼ်ၸဝ်ႈ။ ၵမ်းၼၼ်ႉ ၸဝ်ႈရႁၢၼ်းထႅင်ႈၸုမ်းၼိုင်ႈ သမ်ႉႁဵတ်းႁိုဝ်လႃႇ။ မိူဝ်ႈၸဝ်ႈရႁၢၼ်းထႅင်ႈၸုမ်းၼိုင်ႈၼၼ်ႉၼႆႉ ၽွင်းမိူဝ်ႈၶဝ်မႃးၸွမ်းတၢင်းၼၼ်ႉ ၶဝ်မႃးႁၼ်ၽူႈထၢင်ႇၼိုင်ႈၼႆႉ ၶဝ်ၸူးၵႂႃႇ ဝႃႈၶဝ်တေၵႂႃႇလႄႇၼႂ်းထမ်ႈၼၼ်ႉၼႆႉ ၶဝ်ၵေႃႈပႆၵႂႃႇၼႂ်းထမ်ႈၼၼ်ႉ။ ၽွင်းမိူဝ်ႈၶဝ်ပႆၵႂႃႇၼႂ်းထမ်ႈၼၼ်ႉၼႆႉ ၽွင်းမိူဝ်ႈၶဝ်ပႆၵႂႃႇၼႂ်းထမ်ႈၼၼ်ႉ ၵိုင်ႉၵၢင်ႉမီးမၢၵ်ႇႁိၼ်လုၵ်ႈၼိုင်ႈ မႃးပိၵ်ႉၺႃးပႅတ်ႈၼႂ်းႁူး ပိၵ်ႉပႅတ်ႈႁူးထမ်ႈ ၶဝ်ၵေႃႈဢမ်ႇၸၢင်ႈဢွၵ်ႇမႃး ဢမ်ႇၸၢင်ႈဢွၵ်ႇမႃး ၶၢမ်ႇၼႂ်းႁူးထမ်ႈ 7 ဝၼ်း 7 ၶိုၼ်း။ ပေႃးထိုင် 7 ဝၼ်းမႃးယဝ်ႉၼႆ ၵူၼ်းၼႂ်းမူႇဝၢၼ်ႈ ဢၼ်ယူႇႁိမ်းႁွမ်းၼၼ်ႉ ၸင်ႇလႆႈႁူႉသေ ၶဝ်ၵေႃႈၸူးဢဝ်မၢၵ်ႇႁိၼ်ၼၼ်ႉ ပၢႆႈပႅတ်ႈလႄႈ ၵေႃႈရႁၢၼ်းၼၼ်ႉၵေႃႈ လႆႈဢွၵ်ႇမႃးၶိုၼ်း။ ၶဝ်ၵေႃႈမႃးၸူးပုတ်ႉထသႅင်ၶမ်းၽြႃးပဵၼ်ၸဝ်ႈႁဝ်း။ ၵမ်းၼႆႉၼႆႉ ရႁၢၼ်းသၢမ်ၸုမ်းၼႆႉ မႃးၸူးတီႈပုတ်ႉထသႅင်ၶမ်းၽြႃးပဵၼ်ၸဝ်ႈႁဝ်းလႄႈ ၶဝ်ၵေႃႈ ရႁၢၼ်းၸုမ်းဢွၼ်တၢင်းသုတ်း ဢၼ်ၶီႇႁိူဝ်းမႃးၼၼ်ႉ ၸင်ႇမႃးလဝ်ႈလၢတ်ႈထိုင်တီႈပုတ်ႉထသႅင်ၶမ်းၽြႃးပဵၼ်ၸဝ်ႈႁဝ်းဝႃႈ ပုတ်ႉထသႅင်ၶမ်းၽြႃးပဵၼ်ၸဝ်ႈႁဝ်းတီႈၶႃႈ ပုတ်ႉထသႅင်ၶမ်းၽြႃးပဵၼ်ၸဝ်ႈႁဝ်းတီႈၶႃႈ ၽွင်းမိူဝ်ႈႁဝ်းၶႃႈမႃးၸွမ်းတၢင်းၼၼ်ႉ ဢၼ်ပဵၼ်ႁိူဝ်းႁဝ်းၶႃႈၼၼ်ႉ ၵိုင်ႉၵၢင်ႉၵိုတ်းၵႂႃႇၶႃႈဢေႃႈ။ ၵႂႃႇတၢင်းလင်ၵေႃႈဢမ်ႇလႆႈ ၵႂႃႇတၢင်းၼႃႈၵေႃႈဢမ်ႇလႆႈတီႈၶႃႈ။ မိူဝ်ႈၽွင်းၼင်ႇၼၼ်ၼၼ်ႉ ႁဝ်းၶႃႈၵေႃႈ ၸူဝ်းဢွၼ်ၵၼ်ၸူပ်းမႄးၶႃႈဢေႃႈ။ ၸူဝ်းဢွၼ်ၵၼ်ၸူပ်းမႄးဝႃႈ ၵေႃႉလႂ်ၵၢမ်ႇလီ ၵေႃႉလႂ်ပဵၼ်ၵူၼ်းၵၢမ်ႇဢမ်ႇလီၼႆ ႁဝ်းၶႃႈၸူပ်းမႄးၶႃႈဢေႃႈ။ မိူဝ်ႈၽွင်းၼင်ႇၼၼ်ၼႃႇ မေးၸဝ်ႈႁိူဝ်းၼၼ်ႉ ၸူပ်းၺႃးၶႃႈဢေႃႈ။ ပဵၵ်ႉသမ်ႉဝႃႈ ႁဝ်းၶႃႈၸူပ်းပဵၼ်သၢမ်ၵမ်းသေတႃႉၵေႃႈ မေးၸဝ်ႈႁိူဝ်းၼၼ်ႉ ယင်းတိုၵ်ႉၸူပ်းၺႃးယူႇၶႃႈဢေႃႈ။ ဢၼ်ၼႆႉပဵၼ်လွင်ႈတၢင်းၸိူင်ႉႁိုဝ်သေလႄႈ ၶႅၼ်းတေႃႈ ပုတ်ႉထသႅင်ၶမ်းၽြႃးပဵၼ်ၸဝ်ႈ ႁေႃးၼႄသေၵမ်းတီႈၶႃႈ။ ၶႅၼ်းတေႃႈ ပုတ်ႉထသႅင်ၶမ်းၽြႃးပဵၼ်ၸဝ်ႈ ႁေႃးၼႄသေၵမ်းတီႈၶႃႈ။ ၵမ်းၼႆႉ ပုတ်ႉထသႅင်ၶမ်းၽြႃးပဵၼ်ၸဝ်ႈ ၸင်ႇဝႃႈ ရႁၢၼ်းၶဝ်တင်းလၢႆဢိူၺ်း ဢၼ်ပဵၼ်မေးၸဝ်ႈႁိူဝ်းၼၼ်ႉ မိူဝ်ႈၸၢတ်ႈၵွၼ်ႇၼၼ်ႉ မိူဝ်ႈၸၢတ်ႈၼိုင်ႈၼၼ်ႉ မၼ်းၼၢင်းၼၼ်ႉ မီးၽူဝ်ၵေႃႉၼိုင်ႈသေ ၽူဝ်မၼ်းၼၼ်ႉ လႆႈလူႉႁၢႆတၢႆၵႂႃႇ။ ၽူဝ်မၼ်းလူႉတၢႆၵႂႃႇသေလႄႈ ၽူဝ်မၼ်းၼၢင်းၼၼ်ႉ သမ်ႉၵႂႃႇၵိူတ်ႇပဵၼ်မႃ ၵႂႃႇၵိူတ်ႇပဵၼ်သင်ဝႃႈ ၵႂႃႇၵိူတ်ႇပဵၼ်မႃ။ ၵူၺ်းၵႃႈ မႃၼၼ်ႉသမ်ႉ ၶိုၼ်းတွင်းဝႃႈ ၶိုၼ်းတွင်းၸၢတ်ႈမၼ်းဝႃႈ ၶိုၼ်းတွင်းမေးမၼ်း ၼၢင်းယိင်းၵေႃႉၼႆႉ ပဵၼ်မေးၵဝ်ဢေႃႈ မႃၼၼ်ႉတွင်း။ ပေႃးဝႃႈမၼ်းတွင်းၸိူင်ႉၼႆယဝ်ႉၼႆ မၼ်းၼၢင်းမႄႈႁိုဝ်လႃႇၼႆ မႃၼႆႉ ၸူးမႃးယူႇၸွမ်းမၼ်းၼၢင်း မၼ်းၼၢင်းၵႂႃႇတီႈလႂ်ၵေႃႈ မႃၼႆႉၵႂႃႇၸွမ်းတိၵ်းတိၵ်း။ ၵမ်းၼႆႉ ပေႃးဝႃႈမႃၼႆႉၵႂႃႇၸွမ်းတိၵ်းတိၵ်းၼႆ မၼ်းၼၢင်းၵေႃႈလီဢၢႆပိူၼ်ႈမႃး မၼ်းၼၢင်းၵေႃႈလီဢၢႆပိူၼ်ႈမႃး ၵႂႃႇၸွမ်းတိၵ်းတိၵ်းၼႆ မႃၼႆႉ မၼ်းၼၢင်းၵႂႃႇတီႈလႂ်ၵေႃႈ မႃၼႆႉၸွမ်းလင်တိၵ်းတိၵ်း မၼ်းၼၢင်းၵေႃႈပဵၼ် ၼင်ႇႁိုဝ်မႃၼၼ်ႉ တေဢမ်ႇၸွမ်းမၼ်းၼၢင်းၼႆ မၼ်းၼၢင်းတေႁိုဝ်လႃႇၼႆ မၼ်းၼၢင်းၵေႃႈ ပွင်ႉတႃမႃၸိူင်ႉႁိုဝ်ၵေႃႈ မႃၼႆႉဢမ်ႇယွမ်းပႆဝႃႈ မႃးယူႇၸွမ်းႁိူၼ်းမၼ်း မႃးယူႇၸွမ်းတီႈႁိူၼ်းမၼ်း မၼ်းၼၢင်းၵႂႃႇတီႈလႂ်ၵေႃႈ မႃၼႆႉၵႂႃႇၸွမ်းတိၵ်းတိၵ်းၼႆ မၼ်းၼၢင်းၵေႃႈ ႁဵတ်းၸိူင်ႉႁိုဝ်ၵေႃႈ မႃၼႆႉဢမ်ႇယွမ်းၵႂႃႇပႅတ်ႈ။ မၼ်းၼၢင်း ထိုင်မႃးဝၼ်းၼိုင်ႈ မၼ်းၼၢင်းၵေႃႈ ၸူးႁွင်ႉဢဝ်မႃၼၼ်ႉ ၵႂႃႇယူႇ ၵႂႃႇတီႈႁိမ်းၽင်ၼမ်ႉ ၵႂႃႇတီႈႁိမ်းၽင်ၼမ်ႉသေလႄႈ မႃၼၼ်ႉၵေႃႈ ၵႂႃႇၸွမ်းတီႈ မႃၼၼ်ႉၵေႃႈ ၵႂႃႇၸွမ်းၼႆ။ ၽွင်းဝႃႈၶဝ်ၵႂႃႇ ၵႂႃႇထိုင်တီႈၽင်ၼမ်ႉၼၼ်ႉ မၼ်းၼၢင်းၸူးဢဝ်မႃၼၼ်ႉ ထိမ်ႈတူၵ်းၼမ်ႉၵႂႃႇ။ မၼ်းၼၢင်းႁိုဝ် ဢဝ်မႃၼၼ်ႉ ထိမ်ႈတူၵ်းၼမ်ႉၵႂႃႇ မႃၼၼ်ႉၵေႃႈ လႆႈလူႉတၢႆၵႂႃႇ။ ပုတ်ႉထသႅင်ၶမ်းၽြႃးပဵၼ်ၸဝ်ႈ ယွၼ်ႉပိူဝ်ႈလွင်ႈတၢင်းဢၼ်ၼႆႉသေလႄႈ မၼ်းၼၢင်းလႆႈတၢႆမႃး ယွၼ်ႉၸိူင်ႉၼႆၼႆႉ လႆႈၸၢတ်ႈလႆႈပၢၼ်ယဝ်ႉ။ မၼ်းၼၢင်းလႆႈတၢႆမႃး ယွၼ်ႉၼမ်ႉၸိူင်ႉၼႆၼႆႉ လႆႈၸၢတ်ႈလႆႈပၢၼ်ယဝ်ႉ။ မၼ်းၼၢင်းလႆႈတၢႆမႃး လႆႈၸၢတ်ႈလႆႈပၢၼ်ၵေႃႈ မၼ်းၼင်ႇလႆႈတၢႆမႃးၸၢတ်ႈလဵဝ်ႁႃႉ၊ ၸွပ်ႇၵႃႈၸၢတ်ႈလဵဝ် ၸွင်ႇၸႂ်ႈႁိုဝ်။ တၢႆမႃးယွၼ်ႉၼႆၼႆႉ လႆႈၸၢတ်ႈလႆႈပၢၼ်ယဝ်ႉ။ တၢႆမႃးယွၼ်ႉပိူဝ်ႈ ပိူၼ်ႈဢဝ်ၸူမ်ၼမ်ႉသေလႄႈ လႆႈၵူႈတၢႆၼႆႉ လႆႈၸၢတ်ႈလႆႈပၢၼ်ယဝ်ႉ။ ၵမ်းၼႆႉ ၸဝ်ႈရႁၢၼ်းထႅင်ႈၸုမ်းၼိုင်ႈ ၸဝ်ႈရႁၢၼ်းဢၼ်မႃးႁၼ် ၼူၵ်ႉမိၼ်မႃးသေလႄႈ မီးတူင်ႇၾႆးႁႄ ၵႂႃႇသုပ်းသႂ်ႇၼူၵ်ႉၼၼ်ႉ ၼူၵ်ႉၼၼ်ႉၵေႃႈ လႆႈတူၵ်းလူင်းမႃး။ ၸဝ်ႈရႁၢၼ်းပႃးၼႆႉ ၸင်ႇလဝ်ႈလၢတ်ႈထိုင်တီႈ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈဝႃႈ၊ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈတီႈၶႃႈ၊ ၽွင်းမိူဝ်ႈၶႃႈၶဝ်မႃးၼၼ်ႉ ၸင်ႇလႆႈထူပ်းၺႃး ၼူၵ်ႉဢၼ်တူဝ်ၼိုင်ႈသေလႄႈ မိူဝ်ႈၽွင်းၼင်ႇၼၼ်ၼၼ်ႉၼႆႉ ၸင်ႇမီး ၵဵၼ်ၾႆးဢွၼ်ႇဢၼ်ၼိုင်ႈသေလႄႈ ၵႂႃႇသုပ်းၺႃးသႂ်ႇတီႈၼူၵ်ႉၼၼ်ႉ၊ ၼူၵ်ႉၼၼ်ႉၵေႃႈ လႆႈတူၵ်းလူင်းမႃးတၢႆၵႂႃႇၶႃႈဢေႃႈ။ ဢၼ်ၼႆႉ ပဵၼ်ယွၼ်ႉပိူဝ်ႈသင်လႄႈ ၶႅၼ်းတေႃႈ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်း ႁေႃးၼႄသေၵမ်းတီႈၶႃႈ။ ၶႅၼ်းတေႃႈ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈ ႁေႃးၼႄသေၵမ်းတီႈၶႃႈ။ ၵမ်းၼၼ်ႉ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်း ၸင်ႇႁေႃးဝႃႈ ၸဝ်ႈရႁၢၼ်းၶဝ်တင်းလၢႆဢိူၺ်း၊ ၼူၵ်ႉတူဝ်ၼႆႉၼႆႉ မိူဝ်ႈၸၢတ်ႈၵွၼ်ႇၼၼ်ႉ မၼ်းပဵၼ်ၸဝ်ႈၼႃးၵေႃႉၼိုင်ႈ၊ ပဵၼ်ၸဝ်ႈၼႃးၵေႃႉၼိုင်ႈ။ မၼ်းၼၢင်းမီးဝႆႉ ဝူဝ်းဢၼ်သွင်တူဝ်။ ဝူဝ်းတူဝ်ၼိုင်ႈ ဝူဝ်းတူဝ်ၼၼ်ႉ ၶၢၼ်ႉ ၶၢၼ်ႉ ပေႃးဝႃႈတူဝ်ၸႂ်ႉမၼ်းမႃးၼႆ တေလႆႈဢဝ်ၶွၼ်ႉႁႅမ် တေလႆႈၶွၼ်ႉႁႅမ်တေႃႇသေ။ ၽိူဝ်ႇထိုင်မႃးဝၼ်းၼိုင်ႈၼႆႉ ဝူဝ်းၼႆႉ တိုၵ်ႉၼွၼ်းယူႇ၊ ဝူဝ်းၼႆႉ တိုၵ်ႉၼွၼ်းယူႇ။ ၸဝ်ႈၼႃးၵေႃႈ လူဝ်ႇၸႂ်ႉဝူဝ်း ၵေႃႈၽတ်းဝူဝ်း တႄႉၼႆႉၵေႃႈ ဝူဝ်းၼၼ်ႉ ဢမ်ႇယွမ်းလုၵ်ႉ၊ ဝူဝ်းၼၼ်ႉၵေႃႈ ဢမ်ႇယွမ်းလုၵ်ႉ ဢမ်ႇယွမ်းၵႂႃႇ ဢမ်ႇယွမ်းၵႂႃႇ။ မၼ်းၸူးႁဵတ်းႁိုဝ်လႃႇ၊ မၼ်းၸူးၵႂႃႇဢဝ်ၽိူင်း ဢဝ်ၽိူင်းႁဵတ်းပဵၼ်ဝူင်းၼႆႉ ဢဝ်ၽိူင်းမတ်ႉပဵၼ်ဝူင်းၼႆႉၵေႃႈ သုပ်းသႂ်ႇတီႈၶေႃးဝူဝ်း၊ သုပ်းသႂ်ႇတီႈၶေႃးဝူဝ်း၊ ၸူးဢဝ်ၾႆးၶီႈၽုမ်းဢႃႈ၊ ၸူးဢဝ်ၾႆးၶီႈၽုမ်းၼႆလႄႈ ဝူဝ်းၼၼ်ႉၵေႃႈ လႆႈလုၵ်ႉတၢႆၵႂႃႇ၊ ဝူဝ်းၼၼ်ႉၵေႃႈ လႆႈလုၵ်ႉတၢႆၵႂႃႇ။ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈ သင်ဝႃႈ ယွၼ်ႉလွင်ႈတၢင်းၸိူင်ႉၼႆသေလႄႈ ၼူၵ်ႉတူဝ်ၼႆႉၼႆႉ ယွၼ်ႉပိူဝ်ႈဢမ်ႇႁူႉသင်သေလႄႈ လႆႈမိၼ်မႃး မိူဝ်ႈၽွင်းၾႆးမႆႈၸိူင်ႉၼႆၼႆႉ၊ ယွၼ်ႉပိူဝ်ႈဢမ်ႇႁူႉသင်သေလႄႈ မိၼ်မႃးၸိူင်ႉၼႆၼႆႉ ၾႆးလႆႈမႃးတိူဝ်ႉၺႃးသႂ်ႇ လႆႈတၢႆယွၼ်ႉၸိူင်ႉၼႆၼႆႉ လႆႈၸၢတ်ႈလႆႈပၢၼ်ယဝ်ႉ၊ လႆႈတၢႆမႃး လႆႈၸၢတ်ႈလႆႈပၢၼ်ယဝ်ႉ ၼူၵ်ႉၼႆႉဝႃႈ လႆႈတၢႆမႃး ယွၼ်ႉၸိူင်ႉၼႆၼႆႉ ဢမ်ႇၸႂ်ႈၸၢတ်ႈလဵဝ်ၼႆႉ ၸွင်ႇၸႂ်ႈၸၢတ်ႈလဵဝ်ၶႃႈႁိုဝ်၊ ဢမ်ႇၸႂ်ႈၸၢတ်ႈလဵဝ်ၼႆႉ။ ယွၼ်ႉပိူဝ်ႈၼၼ်လႄႈ ၵမ်းၼႆႉ ရႁၢၼ်းထႅင်ႈၸုမ်းၼိုင်ႈသမ်ႉ ၶိုၼ်းလဝ်ႈလၢတ်ႈတီႈ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈဝႃႈ၊ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၽွင်းမိူဝ်ႈႁဝ်းၶႃႈမႃးၼၼ်ႉ ႁဝ်းၶႃႈႁၼ်ႁူးထမ်ႈဢၼ်ၼိုင်ႈသေလႄႈ ႁဝ်းၶဝ်ႈၵႂႃႇလဵၼ်ႈၼႂ်းထမ်ႈတီႈၶႃႈဢေႃႈ။ ၵူၺ်းၵႃႈ မိူဝ်ႈၽွင်းၼင်ႇၼၼ်ၼၼ်ႉ မီးမၢၵ်ႇၶီႈၼွၼ်ႇလုၵ်ႈၼိုင်ႈသေလႄႈ လႆႈမႃးပိၵ်ႉၺႃးပႅတ်ႈႁူးထမ်ႈႁဝ်းၶႃႈဢေႃႈ။ ႁဝ်းၶႃႈၵေႃႈ ဢမ်ႇၸၢင်ႈဢွၵ်ႇထမ်ႈမႃးလႆႈ လႆႈ 7 ဝၼ်း 7 ၶိုၼ်းသေလႄႈ မီးၵူၼ်းၶဝ်မႃးဢဝ်ပႅတ်ႈၵွၼ်ႈႁိၼ်ၼၼ်ႉသေလႄႈ ႁဝ်းၶႃႈၸင်ႇလႆႈဢွၵ်ႇမႃးၶိုၼ်းတီႈၶႃႈဢေႃႈ။ ယွၼ်ႉလွင်ႈတၢင်းဢၼ်ၼႆႉၼႆႉ ပဵၼ်ယွၼ်ႉပိူဝ်ႈသင်လႄႈ ၶႅၼ်းတေႃႈ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်း ႁေႃးၼႄၶိုၼ်းသေၵမ်းတီႈၶႃႈ။ ၶႅၼ်းတေႃႈ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈ ႁေႃးၼႄၶိုၼ်းသေၵမ်းတီႈၶႃႈ။ ၵမ်းၼၼ်ႉ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈ ၸဝ်ႈရႁၢၼ်းၶဝ်တင်းလၢႆဢိူၺ်း၊ ၸဝ်ႈရႁၢၼ်းၶဝ်ၸုမ်းၼႆႉၼႆႉ မိူဝ်ႈၸၢတ်ႈၵွၼ်ႇၼၼ်ႉ ပဵၼ်ၵူၼ်း ပဵၼ်လုၵ်ႈဢွၼ်ႇလဵင်ႉဝူဝ်းၵႂၢႆးဝႃႈ၊ ပဵၼ်လုၵ်ႈဢွၼ်ႇလဵင်ႉဝူဝ်း ပဵၼ်လုၵ်ႈဢွၼ်ႇလဵင်ႉဝူဝ်း။ မိူဝ်ႈၽွင်းၶဝ်လဵင်ႉဝူဝ်းၼၼ်ႉသမ်ႉၼႆႉ ၶဝ်သမ်ႉၵႂႃႇႁၼ် မႄႈၼွၼ်တူဝ်ၼိုင်ႈ၊ ၶဝ်ၵႂႃႇႁၼ်မႄႈၼွၼ်တူဝ်ၼိုင်ႈသေလႄႈ ၶဝ်တေဢၢၼ်းယွပ်း ၶဝ်တေဢၢၼ်းယွပ်း။ ၵူၺ်းၵႃႈ မႄႈၼၼ်ႉ ၼႅတ်ႈဢႅၼ်ႇၶဝ်ႈဝူဝ်းမၼ်းသေလႄႈ ၶဝ်ၵေႃႈ ၸူးဢဝ် မႃးပိၵ်ႉပႅတ်ႈႁူးၼၼ်ႉၼႃႇ၊ မႃးပိၵ်ႉပႅတ်ႈႁူးမႄႈၼၼ်ႉ မႃးပိၵ်ႉပႅတ်ႈႁူး။ မႄႈၼၼ်ႉၵေႃႈ ဢမ်ႇၸၢင်ႈဢွၵ်ႇမႃးၵိၼ်ၶဝ်ႈၵိၼ်ၼမ်ႉ။ လုၵ်ႈဢွၼ်ႇၵေႃႈ ၶဝ်လဵင်ႉဝူဝ်းၶဝ်ၵေႃႈ ထိုင်ၵၢင်ၶမ်ႈမႃးၵေႃႈ ၶဝ်ၶိုၼ်းမိူဝ်းႁိူၼ်းၵႂႃႇ၊ ၶဝ်ၶိုၼ်းမိူဝ်းႁိူၼ်းၵႂႃႇ။ ၽိူဝ်ႇထိုင်မႃးလႆႈ 7 ဝၼ်းယဝ်ႉၼႆ ၶဝ်ၸူးၶိုၼ်းထုၵ်ႇၶုၵ်းၸႂ်လႄႈဝႃႈ ဢူဝ်း မိူဝ်ႈ 7 ဝၼ်းပူၼ်ႉမႃးၼၼ်ႉ ႁဝ်းလႆႈပိၵ်ႉၺႃးမႅၼ်ႈႁူးမႅၼ်ႈဢၼ်တူဝ်ၼိုင်ႈဢိူဝ်ႈၼႆ ၶဝ်ၸူးဝူၼ်ႉၶုၵ်းၸႂ်လႄႈ ၶဝ်ၸူးဝူၼ်ႉၶုၵ်းၸႂ်လႄႈ ၶဝ်ၵေႃႈၶိုၼ်းမႃး ဢဝ်ပႅတ်ႈပႅတ်ႈ ဢၼ်ၶဝ်ပိၵ်ႉဝႆႉဢေႃႈ။ မႅၼ်ႈၵေႃႈ ယွၼ်ႉပိူဝ်ႈဢမ်ႇၵိၼ်ၶဝ်ႈၵိၼ်ၼမ်ႉၼႆ မၼ်းၵေႃႈဢမ်ႇမီးႁႅင်း မၼ်းၵေႃႈပၢႆႈၵၢၼ်းၶိုၼ်ႈမႃး ၵၢၼ်းဢွၵ်ႇမႃးလွႆးလွႆး ဢွၵ်ႇမႃးလွႆးလွႆး မၼ်းၵေႃႈဢမ်ႇမီးႁႅင်း။ ၶဝ်ၸူးႁၼ်ၼင်ႇၼၼ်သေလႄႈ ၶဝ်ၸူးပဵၼ်ၸႂ်ဢီးလူၵႂႃႇၼႆ။ ၶဝ်ၸူးပဵၼ်ၸႂ်ဢီးလူ ဢူဝ်း မႅၼ်ႈတူဝ်ၼႆႉ မၼ်းၵေႃႈဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉၼႆၼႃႇ ႁဝ်းတေဢမ်ႇဢဝ်တၢႆမၼ်းၼႃႇ။ ၶဝ်ၵေႃႈၸူးပွႆႇမႅၼ်ႈၼၼ်ႉၵႂႃႇ ၶဝ်ၸူးပွႆႇမႅၼ်ႈၼၼ်ႉၵႂႃႇ။ ၵမ်းၼႆႉ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈဝႃႈ ယွၼ်ႉပိူဝ်ႈလွင်ႈတၢင်းဢၼ်ၼႆႉသေလႄႈ ၸဝ်ႈရႁၢၼ်းၶဝ်ၸုမ်းၼႆႉၼႆႉ လႆႈထုၵ်ႇတၢင်းပိၵ်ႉပႅတ်ႈႁူးထမ်ႈၸိူင်ႉၼႆမႃးၼႆဝႃႈ လႆႈၸၢၵ်ႇလႆႈပၢၼ်ယဝ်ႉ။ ၶဝ်ၵေႃႈ ယွၼ်ႉပိူဝ်ႈလွင်ႈတၢင်းဢၼ်ၼႆႉသေလႄႈ လႆႈထုၵ်ႇၺႃးပိၵ်ႉပႅတ်ႈႁူးထမ်ႈၸိူင်ႉၼႆ လႆႈၸၢၵ်ႇလႆႈပၢၼ်ယဝ်ႉ။ ယွၼ်ႉပိူဝ်ႈၼၼ်လႄႈ ၵၢမ်ႇတြႃးဝႃႈၼၼ်ႉ ၸွင်ႇႁဝ်းပႆႇလွတ်ႈလႆႈၵေႃႈ ဢမ်ႇပႆႇလွတ်ႈလႆႈ။ ပဵၵ်ႉသမ်ႉဝႃႈ ႁဝ်းၵႂႃႇၸၢၵ်ႇလႂ်ၵေႃႈယဝ်ႉ ၵၢမ်ႇၼႆႉ မၼ်းတိုၼ်းတေၸွမ်းႁဝ်းၵႂႃႇလႆႈ။ ဢမ်ႇဝႃႈၵၢမ်ႇလီၵေႃႈယဝ်ႉ ၵၢမ်ႇဢမ်ႇလီၵေႃႈယဝ်ႉ ၵၢမ်ႇဢၵုသူဝ်ႇၼႆႉ ၸွင်ႇမၼ်းလီၵူဝ်ၶႃႈႁိုဝ်။ ၸွင်ႇမၼ်းလီၵူဝ်ၶႃႈ လီၵူဝ်တႄႉတႄႉၼႃႇ ၵၢမ်ႇဢၵုသူဝ်ႇ။ မိူၼ်ၼင်ႇ ၸၢႆးၶုၼ်မူၺ်ႁဝ်း လႆႈလုၵ်ႉႁၢႆတၢႆၵႂႃႇ ဢၼ်ၼႆႉ ဢမ်ႇမီးၽႂ်ၶုၵ်းၸႂ်လႆႈ ဢမ်ႇမီးၽႂ်ဝူၼ်ႉထိုင်လႆႈ ဢမ်ႇမီးၽႂ်ဝူၼ်ႉထိုင် ဝႃႈႁဝ်းတေတၢႆ မိူဝ်ႈၼႆႉၼႆႉ တေပဵၼ်ဝၼ်းၵမ်းလိုၼ်းသုတ်းႁဝ်းဢေႃႈ ဢမ်ႇဝူၼ်ႉထိုင်။ မၼ်းၸၢႆးၵေႃႈ ပဵၼ်ဝၼ်းတိတ်ႉ ဝၼ်းလိုဝ်ႈၵၼ်ၼႃႇၼေႃႈ၊ ဝၼ်းတိတ်ႉဝၼ်းလိုဝ်ႈၵၼ် ဝႃႈတေႁၼ်ၵႂႃႇလႄႇ ပဵၼ်ဝၼ်းဢၼ်မူၼ်ႈသိူဝ်းမၼ်း ဝူၼ်ႉဝႃႈတေၵႂႃႇလႄႇ ႁႃတၢင်းသိူဝ်း ႁႃတၢင်းသိူဝ်း။ ၵူၺ်းၵႃႈ ဢမ်ႇဝူၼ်ႉဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းလိုၼ်းသုတ်းၸဝ်ႈၵဝ်ႇဢေႃႈၼႆ ဢမ်ႇမီးၽႂ်ၶုၵ်းၸႂ်လႆႈ၊ မၼ်းၵေႃႈဢမ်ႇၶုၵ်းၸႂ်လႆႈ၊ မၼ်းၵေႃႈတေဢမ်ႇဝူၼ်ႉထိုင်။ ၵူၺ်းၵႃႈ ႁဝ်းၵေႃႈဢမ်ႇႁူႉဝႃႈ ၸၢတ်ႈၵွၼ်ႇဝၼ်းလင် မၼ်းၸၢႆးႁဵတ်းသင်မႃး ႁဵတ်းသင်မႃး ထိုင်တီႈပေႃးလႆႈလူႉႁၢႆတၢႆၵႂႃႇၸိူင်ႉၼႆ ႁဝ်းၵေႃႈဢမ်ႇၸွမ်းႁူႉႁၼ်လႆႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ၵၢမ်ႇၵုသူဝ်ႇမၼ်း မႃးထိုင်ၶိုတ်းယဝ်ႉလႄႈ မႃးၸွမ်းၶိုတ်းယဝ်ႉလႄႈၼႆႉ မၼ်းၵေႃႈလႆႈလူႉတၢႆၵႂႃႇၼႆႉ။ ဢၼ်ၼႆႉလႆႈဝႃႈပဵၼ်ၵၢမ်ႇတြႃးမၼ်းဢၼ်ၼိုင်ႈၼႆႉ လႆႈပဵၼ်ၵၢမ်ႇတြႃးမၼ်းဢၼ်ၼိုင်ႈ။ ၸိူဝ်းသူၵေႃႈ ႁဝ်းၵေႃႈ တူၺ်းၼၼ်ႉ ၵၢမ်ႇတြႃး ၵၢမ်ႇဢၵုသူဝ်ႇႁဝ်းၵေႃႈလီ ၵၢမ်ႇၵုသူဝ်ႇႁဝ်းၵေႃႈလီ တေမႃးထိုင်ဝၼ်းလႂ်ၼႆႉ ႁဝ်းၵေႃႈဢမ်ႇမီးၽႂ်ႁူႉလႆႈ ဢမ်ႇမီးၽႂ်လၢတ်ႈလႆႈ။ ဝၼ်းၵမ်းလိုၼ်းသုတ်းႁဝ်း တေပဵၼ်ဝၼ်းလႂ်ၼႆၵေႃႈ ဢမ်ႇမီးၽႂ်ႁူႉလႆႈ ဢမ်ႇမီးၽႂ်လၢတ်ႈႁူႉလႆႈ။ မိူၼ်ၼင်ႇၸဝ်ႈႁဝ်းၵေႃႈ တူၺ်းၼၼ်ႉ ႁဝ်းႁေႃးတြႃးယူႇလီလီ ႁဝ်းႁေႃးတြႃးယူႇၸိူင်ႉၼႆၼႆႉ ႁဝ်းၵေႃႈဢမ်ႇၸၢင်ႈလၢတ်ႈဝႃႈ မိူဝ်ႈၽုၵ်ႈၼႆႉ ႁဝ်းတေဢမ်ႇတၢႆၼႆ ႁဝ်းၵေႃႈဢမ်ႇၸၢင်ႈလၢတ်ႈလႆႈဝႃႈ။ မိူၼ်ၼင်ႇ ၸဝ်ႈသြႃႇသုၶမ်းႁဝ်းၵေႃႈ ႁေႃးတြႃးၵေႃႈ ၵႆႉလၢတ်ႈယူႇတႃႇသေႇဝႃႈ ၸၢတ်ႈၼႆႉလႄႈ မိူဝ်ႈၽုၵ်ႈၼႆႉ ဢၼ်လႂ်ၸမ်သေဢၼ်လႂ်ဝႃႈ၊ မိူဝ်ႈၼႆႉလႄႈ မိူဝ်ႈၽုၵ်ႈၼႆႉ ဢၼ်လႂ်ၸမ်သေဢၼ်လႂ်ၵေႃႈ ႁဝ်းၵေႃႈဝႃႈ မိူဝ်ႈၼႆႉၸမ်ႁႃႉ မိူဝ်ႈၽုၵ်ႈၼႆႉၸမ်လိူဝ်သေၸၢတ်ႈၼႃႈ၊ ၸၢတ်ႈၼႃႈလႄႈ မိူဝ်ႈၽုၵ်ႈၼႆႉ ဢၼ်လႂ်ၸမ်လိူဝ်ဢၼ်လႂ်။ ၸဝ်ႈသြႃႇသုၶမ်းဝႃႈ ၸၢတ်ႈၼႃႈဢၼ်ဝႃႈၼႆႉ ႁဝ်းဢမ်ႇၸၢင်ႈမၵ်းမၼ်ႈဝႃႈ မိူဝ်ႈၽုၵ်ႈၼႆႉ မိူဝ်ႈၽုၵ်ႈဢၼ်ဝႃႈၼႆႉ မၼ်းၸမ်လိူဝ်သေၸၢတ်ႈၼႃႈ ႁဝ်းဢမ်ႇၸၢင်ႈမၵ်းမၼ်ႈၸိူင်ႉၼၼ်။ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈသင်လႃႇ မိူၼ်ၼင်ႇ ပေႃႈထုၼ်းမူၺ် ပေႃႈၸၢႆးထုၼ်းမူၺ်ႁဝ်း မိူဝ်ႈၽုၵ်ႈဢၼ်ဝႃႈၼၼ်ႉ မၼ်းၵေႃႈတေဝူၼ်ႉဝႃႈ မိူဝ်ႈၼႆႉပဵၼ်ဝၼ်းတိတ်ႉ မိူဝ်ႈၼႆႉတေၵႂႃႇလႄႇႁေ မိူဝ်ႈၽုၵ်ႈမႃးတေၵႂႃႇႁဵတ်းၵၢၼ်ၶိုၼ်းၼႆ မၼ်းၵေႃႈၶႂ်ႈတေဝူၼ်ႉဝႃႈၼႆ။ ၵူၺ်းၵႃႈ မိူဝ်ႈၽုၵ်ႈ တွၼ်ႈတႃႇမၼ်းၸၢႆး ၸွင်ႇမၼ်းမီးယဝ်ႉၶႃႈႁိုဝ်။ ဢမ်ႇမီးယဝ်ႉ။ သူၵဝ်ႁဝ်းၶႃႈၵေႃႈ တွၼ်ႈၼင်ႇၼၼ်၊ သူၵဝ်ႁဝ်းၶႃႈၵေႃႈ တွၼ်ႈၼင်ႇၼၼ်။ ဢမ်ႇႁူႉဝႃႈ မိူဝ်ႈၼႆႉတေပဵၼ်ဝၼ်းလိုၼ်းသုတ်းႁဝ်းၶႃႈ၊ ဢမ်ႇၼၼ်ၵေႃႈ မိူဝ်ႈၽုၵ်ႈၶႃႈ၊ ဢမ်ႇၼၼ်ၵေႃႈ ပီတေမႃးၶႃႈ။ ၸွင်ႇႁဝ်းၸၢင်ႈမၵ်းမၼ်ႈလႆႈၶႃႈႁိုဝ်။ ဢမ်ႇလႆႈ ဢမ်ႇမၵ်းမၼ်ႈလႆႈ။ ယွၼ်ႉပိူဝ်ႈၼၼ် ၵၢမ်ႇၵုသူဝ်ႇတြႃး ဢၼ်ဝႃႈၼၼ်ႉ ႁဝ်းဢမ်ႇၸွမ်းႁူႉႁၼ်လႆႈ။ ၸွမ်းၼင်ႇဢၼ် ပေႃႈမႄႈတၵ်ႉၵသတ်ႉထႃးၶဝ်ၵေႃႈ တေၵႆႉလႆႈငိၼ်းယူႇၼေႃႈ။ ပေႃးဝႃႈမႃးပွႆးဢသုၽ ၵူၼ်းတၢႆၸိူင်ႉၼႆ တေလႆႈငိၼ်း သင်ႇၶႃႇၶဝ်သူၼ် ဢၼိၸ်ႉၸ ဝတ သင်ႇၶႃႇရႃႇ ဥပပ်ႉတဝႃႇယ ထမ်ႇမိၼေႃး ဥပႃႇသိတဝႃႇ ၼိရုတ်ႉသၼ်ႇတိ တေႇသင်ႇ ဥပသမေႃး သုၶေႃး ၼႆ။ ဢၼ်ၼႆႉ ပေႃႈမႄႈတၵႃႇၶဝ် ၵႆႉငိၼ်းယူႇၶႃႈ ၸွင်ႇၸႂ်ႈၶႃႈႁိုဝ်။ ၵူၺ်းၵႃႈ တီႈပွင်ႇမၼ်း ၸွင်ႇႁူႉၶႃႈႁိုဝ်။ တီႈပွင်ႇမၼ်း ၸွင်ႇႁူႉၶႃႈ။ ဢၼိၸ်ႉၸ ဝတ သင်ႇၶႃႇရႃႇ ဥပပ်ႉတဝႃႇယ ထမ်ႇမိၼေႃး ဥပႃႇသိတဝႃႇ ၼိရုတ်ႉသၼ်ႇတိ တေႇသင်ႇ ဥပသမေႃး သုၶေႃး။ သင်ႇၶႃႇရ သင်ႇၶႃႇရ ရုပ်ႈၼၢမ်ႇသင်ႇၶႃႇရတြႃးသွင်ပိူင်ၼႆႉဝႃႈ ရုပ်ႈၼၢမ်ႇသင်ႇၶႃႇရတြႃးသွင်ပိူင်ၼႆႉ ဢၼိၸ်ႉၸႃႇဝႃႈ မၼ်းပဵၼ်လွင်ႈဢမ်ႇမၼ်ႈဢမ်ႇၵိုမ်းဝႃႈ။ ရုပ်ႈၼၢမ်ႇသင်ႇၶႃႇရတြႃးသွင်ပိူင်ၼႆႉ မၼ်းပဵၼ်လွင်ႈဢမ်ႇမၼ်ႈဢမ်ႇၵိုမ်းဝႃႈ။ တူဝ်ၶၼ်ႇထႃႇႁဝ်းၼႆႉ ၸွင်ႇမၼ်းမၼ်ႈၵိုမ်းႁိုဝ် ပေႃႈမႄႈတၵႃႇၶဝ်ဝႃႈ ဢမ်ႇမၼ်ႈၵိုမ်း။ မၢင်ပွၵ်ႈမႃး မၼ်းၸဵပ်းမႃးၼႆႉ ႁဝ်းဝႃႈ ယႃႇပေၸဵပ်းၼႆ ၸွင်ႇမၼ်းလႆႈႁိုဝ်။ ဢမ်ႇလႆႈ။ ယွၼ်ႉပိူဝ်ႈၼၼ် တူဝ်ၶၼ်ႇထႃႇႁဝ်းၼႆႉ ႁဝ်းဝႃႈပဵၼ်တူဝ်ႁဝ်းဝႃႈၼႆသေတႃႉၵေႃႈ ၵူၺ်းၵႃႈ ႁဝ်းဢမ်ႇၵုမ်းထိင်းမၼ်းလႆႈ၊ ႁဝ်းဢမ်ႇယိပ်းၵမ်မၼ်းလႆႈ၊ ႁဝ်းဢမ်ႇယိပ်းၵမ်မၼ်းလႆႈ။ ပေႃးဝႃႈမၼ်းၸဵပ်းမႃး ႁဝ်းဝႃႈယႃႇပေၸဵပ်းၼႆၵေႃႈ ဢမ်ႇႁႄႉႁၢမ်ႈလႆႈ။ ထိုင်ၸႃႇရႃႇတၢင်းထဝ်ႈမႃးၼႆႉ တၢင်းထဝ်ႈၼႆႉ ႁဝ်းဢမ်ႇၶႂ်ႈထူပ်းၺႃး။ ၸႃႇရႃႇလွင်ႈတၢင်းထဝ်ႈၼႆႉ ႁဝ်းဢမ်ႇၶႂ်ႈထူပ်းၺႃးၼႆၵေႃႈ ႁဝ်းၵေႃႈဢမ်ႇဝႄႈလွတ်ႈလႆႈ၊ ႁဝ်းၵေႃႈဢမ်ႇဝႄႈလွတ်ႈလႆႈ။ မၢင်ၵေႃႉ ယွၼ်ႉပိူဝ်ႈၵူဝ်လွင်ႈတၢင်းထဝ်ႈသေလႄႈၼႆ ႁဵတ်းၸိူင်ႉႁိုဝ်ၼႆ ႁဵတ်းၸိူင်ႉႁိုဝ်။ ပေႃးဝႃႈ ၶူၼ်ႁူဝ်ႁွၵ်ႈဢွၵ်ႇ ပေႃးဝႃႈ ၶူၼ်ႁူဝ်ႁွၵ်ႈမီးမႃးၼႆ သူၵဝ်ႁဝ်းၶႃႈ ၵႆႉလႆႈႁဵတ်းႁိုဝ်၊ ပေႃႈမႄႈတၵႃႇၶဝ် ၸင်ႇယၢမ်ႈႁဵတ်းႁိုဝ်။ ပေႃးဝႃႈ မီးၶူၼ်ႁူဝ်ႁွၵ်ႈမႃးၼေႃႈ မၢင်ၵေႃႉ ပေႃးဝႃႈၺႃး ပေႃးဝႃႈမီးၵူၼ်းသိုၵ်းၵေႃႉၵေႃႉ မႃးတၵ်ႉဝႃႈ ဢလူဝ်း ၶူၼ်ႁူဝ်သူတၼ်းႁွၵ်ႈၵၼ်ၼေႃႈ၊ ၸႂ်ႁဝ်းၼႆႉ ပေႃးပိူင်ႈၵႂႃႇၼေႃႈ၊ ၸႂ်ႁဝ်းပေႃးပိူင်ႈၵႂႃႇ၊ ၸႂ်ႁဝ်းၵေႃႈပဵၼ်ၼႃႇ မၢင်ၵေႃႉ ၸႂ်ႁဝ်းၵေႃႈပဵၼ်။ ဢၼ်ယၢမ်ႈၸိူင်ႉႁိုဝ်လႃႇၼႆ ပေႃးဝႃႈၵူၼ်းမႃးဝတ်ႉမႃးဝႃး မၢင်ၵေႃႉ ပိူၼ်ႈႁူႉၼႃႇၼေႃႈ ဝႃႈႁဝ်းပဵၼ်ၶုၼ်ၸၢင်း ပိူၼ်ႈႁဝ်းမႃးႁွင်ႉဝႃႈပဵၼ် ၸဝ်ႈသၢင်ႇ ၸဝ်ႈသၢင်ႇ ၸဝ်ႈသၢင်ႇမီးယူႇႁႃႉ။ ပေႃးဝႃႈငိၼ်းၸဝ်ႈသၢင်ႇၼႆ ၸႂ်ႁဝ်းၵေႃႈ မိူၼ်ၼင်ႇၵီႈမႃးဢိတ်းၼေႃႈ ၼင်ႇၸူမ်းသိူဝ်းမႃးဢိတ်း။ ဢေႃႈ တူဝ်ႁဝ်းၼႆႉ တူၺ်းပႆႇၵႄႇလူးၼႄႈ တူၺ်းပႆႇထဝ်ႈလူးၼႄႈၼႆ ၸႂ်ၵေႃႈပဵၼ်ဢၼ်လီမႃး ၸႂ်ၵေႃႈပဵၼ်ဢၼ်လီမႃး။ ၵူၺ်းၵႃႈ မိူဝ်ႈၽွင်းမီးၵူၼ်းသိုၵ်းၵေႃႉၵေႃႉ မႃးထုၵ်ႇၵႂႃႇ ဢလူဝ်း ၸဝ်ႈႁဝ်းၼႆႉ ဢမ်ႇထုၵ်ႇၵၼ်ၼႃႇ မိူၼ်ၼင်ႇထဝ်ႈမႃးၵႅၼ်ႇၼေႃႈၼႆ။ ပေႃးဝႃႈလႆႈငိၼ်းၸိူင်ႉၼႆၼႆႉ ၶေႃႈၵႂၢမ်းဢၼ်ၶႂ်ႈလၢတ်ႈတေႃႇၼႆႉ မီးဢႃႈ ၵူၺ်းၼႃႇ ပေႃးဝႃႈ ပေႃးလႆႈငိၼ်းၼႃႇ ပေႃးလႆႈငိၼ်းၼႃႇ။ ယွၼ်ႉပိူဝ်ႈၼၼ် ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈႁဝ်းၵူဝ်ႁႅင်း ႁဝ်းၵူဝ်လွင်ႈတၢင်းထဝ်ႈ ၸႂ်ႈၶႃႈ။ ႁဝ်းၵူဝ်လွင်ႈတၢင်းထဝ်ႈ ယွၼ်ႉပိူဝ်ႈၼၼ် ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈဝႃႈ သင်ႇၶႃႇရဝႃႈ ယုပ်ႈၼၢမ်ႇသင်ႇၶႃႇရတြႃးသွင်ပိူင်ၼႆႉဝႃႈ ဢၼိၸ်ႉၸႃႇ ပဵၼ်လွင်ႈဢမ်ႇမၼ်ႈဢမ်ႇႁိုင်ဝႃႈ။ ဢုပတ်ႉတဝႃႇယထမ်ႇမိၼေႃး ဢုပတ်ႉတဝႃႇယထမ်ႇမိၼေႃးဝႃႈ မၼ်းပဵၼ်လွင်ႈလူႉလႅဝ်ၵူၺ်းလူင်ဝႃႈ မၼ်းပဵၼ်လွင်ႈလူႉလႅဝ်ၵူၺ်း။ တူဝ်ၶၼ်ႇထႃႇၼႆႉ မၼ်းပဵၼ်ႁႅင်းၵေႃႈ လွင်ႈလူႉလႅဝ် ပဵၼ်လွင်ႈလူႉလႅဝ်။ ပေႃးႁဝ်းတူၺ်းၼႆႉ ႁဝ်းတေဢမ်ႇႁၼ် ႁဝ်းတေဢမ်ႇႁူႉဝႃႈ မၼ်းလူႉလႅဝ်ၶိုၼ်ႈမႃး။ တီႈတႄႉမၼ်းၼႆႉ တူဝ်ၶၼ်ႇထႃႇၼႆႉ မၼ်းလူႉၵႂႃႇၵူႈမိုဝ်ႉၵူႈဝၼ်း ပေႃးၼႆလႄႈဝႃႈ မၼ်းလူႉၵႂႃႇၵူႈမိုဝ်ႉၵူႈဝၼ်း။ ၸဵမ်မိူဝ်ႈႁဝ်းလဵၵ်ႉတူဝ်ယႂ်ႇ ၽွင်းမိူဝ်ႈႁဝ်းၵေႃႈလဵၵ်ႉၼႆႉ ႁဝ်းလူမ်ႉတၼ်းတၼ်း မၼ်းပဵၼ်ႁိုဝ်ၶႃႈ မၼ်းပဵၼ်ႁိုဝ်။ ပေႃးႁဝ်းယႂ်ႇၶိုၼ်ႈမႃး ႁဝ်းထဝ်ႈၶိုၼ်ႈမႃး ႁဝ်းၵႂႃႇတုမ်ႉယႃႉဢိတ်း ၵူၺ်းၵေႃႈ ၶႃႁဝ်းၼႆႉၸဵပ်းၵႂႃႇ တိၼ်ႁဝ်းၼႆႉၸဵပ်းၵႂႃႇ။ ဢၼ်ၼႆႉပွင်ႇဝႃႈ တူဝ်ၶၼ်ႇထႃႇၼႆႉ လူႉၶိုၼ်ႈမႃး။ ဢုပတ်ႉတဝႃႇယထမ်ႇမိၼေႃး ပုပ်ႉပသိတဝႃႇ ပုပ်ႉပသိတဝႃႇ လွင်ႈၵိူတ်ႇပဵၼ်မႃး တင်းမူတ်းတင်းသဵင်ႈၼၼ်ႉ ၼိရုတ်ႉသၼ်ႇတေႇ ပဵၼ်လွင်ႈလူႉႁၢႆၵူၺ်းဝႃႈ။ လွင်ႈၵိူတ်ႇပဵၼ်မႃး တင်းမူတ်းတင်းသဵင်ႈၼၼ်ႉ ၼိရုတ်ႉသၼ်ႇတေႇ ပဵၼ်လွင်ႈလူႉႁၢႆၵူၺ်းဝႃႈ။ ၶူဝ်းၶွင်ဢၼ်ပဵၼ်မႃး တင်းမူတ်းတင်းသဵင်ႈၼၼ်ႉ ဢမ်ႇဝႃႈၶူဝ်းၶွင် ဢုတ်ႉၸႃႇငိုၼ်းၶမ်း ဢမ်ႇဝႃႈလူတ်ႉၵႃး ႁိူၼ်းယေး ၸႃႉၵႂႃႇၸိူဝ်းၼၼ်ႉ မၼ်းပဵၼ်လွင်ႈလူႉႁၢႆၵူၺ်း မၼ်းပဵၼ်လွင်ႈလူႉႁၢႆၵူၺ်း။ တေႇသင်ႇဝႃႈ တေႇသင်ႇ ယုပ်ႈၼၢမ်ႇသင်ႇၶႃႇရတြႃးသွင်ပိူင်ၼႆႉဝႃႈ ပဵၼ်လွင်ႈတၢင်းတုၵ်ႉၶၵူၺ်းလူင်ဝႃႈ ပဵၼ်လွင်ႈတၢင်းတုၵ်ႉၶၵူၺ်းဝႃႈ။ ယုပ်ႈၼၢမ်ႇၶၼ်ႇထႃႇတြႃးၼႆႉဝႃႈ ပဵၼ်လွင်ႈတၢင်းတုၵ်ႉၶၵူၺ်းၼႃႇ ပဵၼ်လွင်ႈတၢင်းတုၵ်ႉၶၵူၺ်း။ ဝုပသမေႃးဝႃႈ ဝုပသမေႃး တီႈသုတ်းသဵင်ႈလွင်ႈတၢင်းတုၵ်ႉၶၼၼ်ႉဝႃႈ ပဵၼ်ၼိပ်ႉပၢၼ်ႇယဝ်ႉဝႃႈ။ တီႈသုတ်းသဵင်ႈလွင်ႈတၢင်းတုၵ်ႉၶၼၼ်ႉ ပဵၼ်ၼိပ်ႉပၢၼ်ႇယဝ်ႉ။ သုၶေႃးဝႃႈ ပဵၼ်တၢင်းၵတ်းယဵၼ်ဢၼ်ၸႅတ်ႈၸၢင်ႇယဝ်ႉ။ သုၶေႃး ပဵၼ်တၢင်းၵတ်းယဵၼ်ဢၼ်ၸႅတ်ႈၸၢင်ႇယဝ်ႉ။ ဢၼ်ၼႆႉပဵၼ်တီႈပွင်ႇ ဢၼ်ဝႃႈ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပတ်ႉတဝႃႇယ ထမ်ႇမိၼေႃး ဢုပသိတဝႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမေႃး သုၶေႃးၼႆႉ ပေႃႈမႄႈတၵႃႇသထႃးၶဝ် ၸွင်ႇႁူႉတီႈပွင်ႇမၼ်းၵႂႃႇၵႃႈႁိုဝ်မိူဝ်ႈၼႆႉ ၸွင်ႇႁူႉၶႃႈ။ ၸွင်ႇပွင်ႇၸႂ်ၵႃႈႁိုဝ်။ ဢၼ်ၼႆႉ မၼ်းပဵၼ်တီႈပွင်ႇဢၼ်ဝႃႈ ဢၼိၸ်ႉၸၼႆႉ တူဝ်ၶၼ်ႇထႃႇၼႆႉ ပဵၼ်လွင်ႈဢမ်ႇမၼ်ႈဢမ်ႇၵိုမ်းဝႃႈ။ ၶူဝ်းၶွင်ဢၼ်မီးမႃး တင်းမူတ်းတင်းသဵင်ႈၼႆႉဝႃႈ မၼ်းပဵၼ်လွင်ႈလူႉႁၢႆၵူၺ်းလူင်ဝႃႈ။ တီႈသုတ်းသဵင်ႈလွင်ႈတၢင်းတုၵ်ႉၶၼၼ်ႉဝႃႈ ပဵၼ်ၼိပ်ႉပၢၼ်ႇယဝ်ႉ ပဵၼ်ၼိပ်ႉပၢၼ်ႇယဝ်ႉ။ သုၶေႃး ပဵၼ်တၢင်းၵတ်းယဵၼ်ဢၼ်ၸႅတ်ႈၸၢင်ႇယဝ်ႉ။ ယွၼ်ႉပိူဝ်ႈၼၼ် ပေႃးဝႃႈႁဝ်းၶႂ်ႈၺႃး တီႈၵတ်းယဵၼ်ဢၼ်ၸႅတ်ႈၸၢင်ႇ တီႈမူၼ်ႈသိူဝ်းဢၼ်ၸႅတ်ႈၸၢင်ႇ ပေႃးဝႃႈၼႆၸိုင် ပဵၼ်ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉယဝ်ႉ။ ၼိပ်ႉပၢၼ်ႇဢၼ်ဝႃႈၼႆႉ ၸိူဝ်းသူၵဝ်ၵေႃႈ ၽႂ်ၵေႃႈ သူးတွင်းမွင်းႁႃၵူႈၵေႃႉ သူးတွင်းမွင်းႁႃၵူႈၵေႃႉ။ ၵူၺ်းၵႃႈ သဵၼ်ႈတၢင်းတႃႇတေလႆႈၼိပ်ႉပၢၼ်ႇၼၼ်ႉ ၸိုင်ႁိုဝ်လႃႇၼႆ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈ ၸီႉၼႄလႄႈ တိုၵ်းသူၼ်းဝႆႉ ႁႂ်ႈႁဵတ်းသၢမ်ပိူင် ႁႂ်ႈႁဵတ်းသၢမ်ပိူင်။ သၢမ်ပိူင်ၼၼ်ႉ ပဵၼ်သင်လႃႇ။ တႃႇၼ တႃႇၼ မိူၼ်ၼင်ႇ ပေႃႈမႄႈတၵႃႇသထႃးၶဝ် လႆႈမႃးႁဵတ်းၶူဝ်းလူႇၶူဝ်းတၢၼ်း မႃးၸႃႇၵလဵင်ႉလူ ပေႃႈမႄႈပီႈၼွင်ႉတၵႃႇသထႃး တင်းမူတ်းတင်းသဵင်ႈၼႆႉ ဢၼ်ၼႆႉႁွင်ႉဝႃႈ တႃႇၼ။ သီႇလ ဢၼ်ပေႃႈမႄႈတၵႃႇသထႃးၶဝ် ႁပ်ႉၵႂႃႇသိၼ် ႁႃႈပႃး ႁႃႈပိူင်ၵႂႃႇ ၵႃႈၼၼ်ႉႁွင်ႉဝႃႈ သိၼ်သီႇလၼႆႉ။ ၽႃႇဝၼႃႇ ဢၼ်ဝႃႈၼၼ်ႉသမ်ႉ ပဵၼ်သင်လႃႇၼႆႉ။ ၽႃႇဝၼႃႇ ဢၼ်ပေႃႈမႄႈတၵႃႇသထႃးၶဝ် လႆႈတင်ႈဢူၵ်းတင်ႈၸႂ် လႆႈႁပ်ႉထွမ်ႇငိၼ်းဢဝ် သဵင်ၶၢဝ်းတြႃး ၽြႃးပဵၼ်ၸဝ်ႈ ဢၼ်ၸဝ်ႈႁေႃးယူႇယၢမ်းလဵဝ်ၼႆႉ ဝႆႉၼိမ်တူဝ်ၼိမ်ၸႂ်သေလႄႈ ဝႆႉသတိတြႃးသေလႄႈ ႁပ်ႉထွမ်ႇဢဝ်သဵင်ထမ်းတြႃးၽြႃးပဵၼ်ၸဝ်ႈၼႆၼႆႉ ဢၼ်ၼႆႉႁွင်ႉဝႃႈ ၽႃႇဝၼႃႇဢၼ်ၼိုင်ႈ ႁွင်ႉဝႃႈ ၽႃႇဝၼႃႇမူၼ်း တၢင်းၵျၢင်ႉၵမ်ဢၼ်ၼိုင်ႈ။ ဢၼ်ၼႆႉ တင်းသၢမ်ပိူင်သၢမ်ပႃးၼႆႉ လူဝ်ႇလႆႈမီး ၵိုၵ်းၽွမ်ႉၸွမ်းၵၼ် တဵမ်တဵမ်ထူၼ်ႈ တဵမ်တဵမ်ထူၼ်ႈထူၼ်ႈၵွၼ်ႇ ၸင်ႇႁဝ်းတေလႆႈတီႈဢၼ်ႁဝ်း သူးတွင်းမွင်းဢၢၼ်ႇဝႃႈ ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ မၼ်းလူဝ်ႇလႆႈ တဵမ်တဵမ်ထူၼ်ႈထူၼ်ႈ တင်းသၢမ်ပိူင်ၼႆႉ။ ယွၼ်ႉပိူဝ်ႈၼၼ် ဢွၼ်တၢင်းသုတ်း ၸူဝ်ႈသူၵဝ် ၸူဝ်ႈၸဝ်ႈႁဝ်း ပႆႇဝၢင်းတြႃးၵႂႃႇၼႆႉ ၼင်ႇႁိုဝ်ပေႃးတေပဵၼ်ထမ်းတြႃး ဢၼ်ၵိုၵ်းဢူၵ်းၵိုၵ်းသူပ်းလႄႈ ၵိုၵ်းၸႂ် ပေႃႈမႄႈတၵႃႇသတ်ႉထႃးၶဝ်ၵႂႃႇ ဝၼ်းတၢင်းမိူဝ်းၼႃႈၼၼ်ႉၼႆႉ ဝႃႈၸွမ်းၸဝ်ႈႁဝ်းၼေႃႈ။ ၸဝ်ႈႁဝ်းတေဢွၼ်ဝႃႈၵႂႃႇ။ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ၊ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ၊ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢင်းတၢႆ၊ ၵႂႃႇၸူးတၢင်းထဝ်ႈတၢင်းတၢႆ။ လိူၼ်ၼိုင်ႈယဝ်ႉ လိူၼ်ၼိုင်ႈပူၼ်ႉၵႂႃႇ၊ လိူၼ်ၼိုင်ႈယဝ်ႉ လိူၼ်ၼိုင်ႈပူၼ်ႉၵႂႃႇ၊ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢင်းတၢႆ၊ ၵႂႃႇၸူးတၢင်းထဝ်ႈတၢင်းတၢႆ။ ပီၼိုင်ႈယဝ်ႉ ပီၼိုင်ႈပူၼ်ႉၵႂႃႇ၊ ပီၼိုင်ႈယဝ်ႉ ပီၼိုင်ႈပူၼ်ႉၵႂႃႇ၊ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢင်းတၢႆ။ ၵႂႃႇၸူးတၢင်းထဝ်ႈတၢင်းတၢႆ။ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ၊ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ၊ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢင်းတၢႆ။ ၵႂႃႇၸူးတၢင်းထဝ်ႈတၢင်းတၢႆ။ လိူၼ်ၼိုင်ႈယဝ်ႉ လိူၼ်ၼိုင်ႈပူၼ်ႉၵႂႃႇ၊ လိူၼ်ၼိုင်ႈယဝ်ႉ လိူၼ်ၼိုင်ႈပူၼ်ႉၵႂႃႇ၊ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢင်းတၢႆ။ ၵႂႃႇၸူးတၢင်းထဝ်ႈတၢင်းတၢႆ။ ပီၼိုင်ႈယဝ်ႉ ပီၼိုင်ႈပူၼ်ႉၵႂႃႇ၊ ပီၼိုင်ႈယဝ်ႉ ပီၼိုင်ႈပူၼ်ႉၵႂႃႇ၊ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢင်းတၢႆ။ ၵႂႃႇၸူးတၢင်းထဝ်ႈတၢင်းတၢႆ။ ဢၼ်ၼႆႉ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ တူဝ်ၶၼ်ႇထႃႇၼႆႉ ၵႂႃႇၸူးသင်ၵေႃႈ ၵႂႃႇၸူးတၢင်းထဝ်ႈတၢင်းတၢႆ။ ယွၼ်ႉပိူဝ်ႈၼၼ် ၵမ်းၼႆႉ ၸဝ်ႈသြႃႇ ၸဝ်ႈၶူးဝႃးၽုၵ်ႉၸုမ်းႁဝ်း ၸင်ႇတိုၵ်းသူၼ်းဝႃႈ ၸင်ႇတိုၵ်းသူၼ်းဝႃႈ ၸိူင်ႉႁိုဝ်ၼႆ ဢွၼ်ၵၼ်ဝႃႈၸွမ်းၼေႃႈ။ ၸူဝ်ႈပႆႇထဝ်ႈၼႆႉ ၸူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ် တၢင်းလီၼႆႉၼမ်ၼမ်။ ၸူဝ်ႈပႆႇပဵၼ်ၼႆႉ ၸူဝ်ႈပႆႇပဵၼ်ၼႆႉ လီႁဵတ်းဝႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ် တၢင်းလီၼႆႉၼမ်ၼမ်။ ၸူဝ်ႈပႆႇတၢႆၼႆႉ ၸူဝ်ႈပႆႇတၢႆၼႆႉ လီႁဵတ်းဝႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ် တၢင်းလီၼႆႉၼမ်ၼမ်။ ၸူဝ်ႈပႆႇထဝ်ႈၼႆႉ ၸူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ် တၢင်းလီၼႆႉၼမ်ၼမ်။ ၸူဝ်ႈပႆႇပဵၼ်ၼႆႉ ၸူဝ်ႈပႆႇပဵၼ်ၼႆႉ လီႁဵတ်းဝႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ် တၢင်းလီၼႆႉၼမ်ၼမ်။ ၸူဝ်ႈပႆႇတၢႆၼႆႉ ၸူဝ်ႈပႆႇတၢႆၼႆႉ လီႁဵတ်းဝႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ တၢင်းလီၼႆႉၼမ်ၼမ်။ လီႁဵတ်းသင်ဝႆႉၵေႃႈ ႁဵတ်းၼမ်ၼမ်ႁႃႉ ႁဵတ်းၵႄႈၵႄႈ ႁဵတ်းၼမ်ၼမ်။ ယွၼ်ႉပိူဝ်ႈသင်လႃႇ ႁဵတ်းၼမ်ၼမ်။ ယွၼ်ႉပိူဝ်ႈထဝ်ႈၵူဝ်တၢႆၸႂ်ႈ။ ပေႃးဝႃႈႁဝ်းႁဵတ်းၵႄႈၵႄႈၼႆ ၸွင်ႇတေပေႃးႁိုဝ် ပေႃးၼေႃႈ။ ယွၼ်ႉပိူဝ်ႈဝႃႈ သင်ႇသႃႇရႃႇ ဢၼ်ႁဝ်းတေသိုပ်ႇၵႂႃႇ ဢၼ်ႁဝ်းတေယူႇၵႂႃႇ တေႃႇထိုင်ႁဝ်းပေႃးတေလႆႈၼိပ်ႉပၢၼ်ႇတြႃးၼၼ်ႉၼႃႇ ပၼ်တႃႇ ႁဝ်းတေယူႇၵႂႃႇထႅင်ႈလႂ်ၸၢတ်ႈလႂ်ပၢၼ်လႂ် ၸွင်ႇႁဝ်းတေလမ်းႁူႉလႆႈၶႃႈႁိုဝ်။ ဢမ်ႇလမ်းႁူႉလႆႈ။ ယွၼ်ႉပိူဝ်ႈၼၼ် ၸူဝ်ႈၶၢဝ်းဢၼ်ႁဝ်းတိုၵ်ႉပႆၵႂႃႇၼႂ်းသဵၼ်ႈတၢင်းသင်ႇသႃႇရႃႇ လေႃးၵၵူၼ်းၵၢင်လူင်ၼႆႉၼႆႉ ႁဝ်းလူဝ်ႇလႆႈမီးတၢင်းလီဝႆႉၼမ်ၼမ်ၼေႃႈ။ လူဝ်ႇလႆႈမီးဝႆႉၼမ်ၼမ်။ ပေႃးဝႃႈမီးၵႄႈၵႄႈ ၸွင်ႇတေပေႃးၶႃႈႁိုဝ် ပေႃးၼေႃႈ။ ယွၼ်ႉပိူဝ်ႈၼၼ် ၸဝ်ႈၶူးဝႃးၵုမ်းၸုမ်းႁဝ်း ၸင်ႇတိုၵ်းသူၼ်းဝႃႈ ၸူဝ်ႈပႆႇထဝ်ႈ ပႆႇပဵၼ် ပႆႇတၢႆၼႆႉ လီႁဵတ်းဝႆႉတၢင်းလီၼႆႉၼမ်ၼမ်။ ယွၼ်ႉပိူဝ်ႈၼၼ် ဢၼ်ပဵၼ်ပေႃႈမႄႈတၵႃႇသတ်ႉထႃးၶဝ် တင်းမူတ်းတင်းသဵင်ႈ ပေႃႈၸၢႆးထုၼ်းမူၺ်ႉႁဝ်းၵေႃႈလီ တူဝ်မၼ်းတိုၵ်ႉမီးဢႃႇယုသႂ်ႇၸႂ်ၵေႃႈ ယုမ်ႇယမ်ဝႃႈ မၼ်းၸၢႆးၵေႃႈ တေၶဝ်ႈဝတ်ႉၶဝ်ႈဝႃး လႆႈႁဵတ်းၵၢၼ်တၢၼ်ႇၼႃႈတၢင်းလီမႃး မိူၼ်ၼင်ႇပေႃႈမႄႈတၵႃႇသတ်ႉထႃးၶဝ် မႃးႁဵတ်းၼႂ်းဝၼ်းမိူဝ်ႈၼႆႉ ၵၢၼ်တၢင်းလီၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ပေႃႈမႄႈတၵႃႇသတ်ႉထႃးၶဝ် မႃးႁဵတ်းၼႂ်းဝၼ်းမိူဝ်ႈၼႆႉ တင်းမူတ်းတင်းသဵင်ႈ ၵၢၼ်တႃႇၼၵုသူဝ်ႇၵေႃႈလီ သီႇလၵုသူဝ်ႇၵေႃႈလီ ၽႃႇဝၼႃႇၵုသူဝ်ႇၵေႃႈလီ ၵုသူဝ်ႇတၢင်းလီ တင်းမူတ်းတင်းသဵင်ႈတီႈၼႆႈ ယိူင်းဢၢၼ်းႁႂ်ႈဝႃႈထိုင် ဢၼ်ပဵၼ်ဝိၺိၺ်ႇၶွၼ်ငဝ်း ၸၢႆးထုၼ်းမူၺ်ႉ ၵေႃႉဢၼ်လႆႈလုႁၢႆတၢႆၵႂႃႇၼၼ်ႉသေလႄႈ သင်ဝႃႈတူၵ်းတီႈၸႃႉၼႆၵေႃႈ ႁႂ်ႈၶႂ်ႈတီႈလီ၊ တူၵ်းတီႈၶီၼႆၵေႃႈ ႁႂ်ႈၶႂ်ႈတီႈထဝ်ႈတီႈမႅၼ်ႈၼၼ်ႉသေယဝ်ႉ ႁႂ်ႈဢၼ်ၵုသူဝ်ႇၼႃႇမုၼ်တီႈၼႆႈ ပႆႁွတ်ႈပႆထိုင် ဝိၺိၺ်ႇၶွၼ်ငဝ်း ပေႃႈဢွၵ်ႇၸၢႆးထုၼ်းမူၺ်ႉ ၵေႃႉဢၼ်လႆႈလုႁၢႆတၢႆၵႂႃႇ ၼႂ်းဝၼ်းမိူဝ်ႈဝႃးၼၼ်ႉၵေႃႈလီ ႁႂ်ႈဢၼ်ၵုသူဝ်ႇတီႈၼႆႈ ပႆႁွင်ႉဢဝ်ဝိၺိၺ်ႇၶွၼ်ငဝ်း ပေႃႈဢွၵ်ႇၸၢႆးထုၼ်းမူၺ်ႉၼၼ်ႉသေလႄႈ ပႆႁွတ်ႈထိုင်တီႈသုၵတိ သုၵတိၵတ်းယဵၼ်ၼၼ်ႉသေယဝ်ႉ သင်ဝႃႈလႆႈမႃးၵိူတ်ႇပဵၼ်ၵူၼ်းၼႆၵေႃႈ ႁႂ်ႈလႆႈမႃးၵိူတ်ႇပဵၼ်ၵူၼ်းလီၵူၼ်းမႅၼ်ႈၼၼ်ႉသေယဝ်ႉလႄႈ သင်ဝႃႈလႆႈပဵၼ်ၽီၼႆၵေႃႈ ႁႂ်ႈလႆႈပဵၼ်ၽီထွတ်ႈၽီမႅၼ်ႈၼၼ်ႉသေယဝ်ႉ ႁႂ်ႈလႆႈၸႃႉမိူင်းၽီ ႁႂ်ႈလီတီႈမိူင်းၵူၼ်းၼၼ်ႉသေလႄႈ ဢၼ်ပဵၼ်ပေႃႈမႄႈတၵ်ႉၵသတ်ႉထႃးၶဝ် လႆႈမႃးႁႅၼ်းလူႇႁႅၼ်းတၢၼ်း ၼႂ်းဝၼ်းမိူဝ်ႈၼႆႉ တင်းမူတ်းတင်းသဵင်ႈၼႆႉၵေႃႈ ဢၼ်ပဵၼ်ယၢတ်ႈပီႈၼွင်ႉၵေႃႈလီ လုၵ်ႈလၢင်းမေးၵေႃႈလီ ပေႃႈမႄႈပီႈၼွင်ႉတၵ်ႉၵသတ်ႉထႃး တင်းမူတ်းတင်းသဵင်ႈၵေႃႈလီ ဢၼ်လႆႈမႃးလႆႈႁပ်ႉထွမ်ႇဢဝ်ငိၼ်းသဵင်ထမ်းတြႃး ၼႂ်းဝၼ်းမိူဝ်ႈၼႆႉ တင်းမူတ်းတင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇၶျၢမ်းသႃႇ ႁႂ်ႈလႆႈမီးဢႃႇယုယိုၼ်းယၢဝ်း ဢၼ်ပဵၼ်ၶူဝ်းၶွင်ဢုတ်ႉၸႃႇငိုၼ်းၶမ်း ၼႃႇ ဢၼ်ၵၢင်ၸႂ်မုင်ႈမွင်းတွင်ႉတႃႉ ၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉၼႆၵေႃႈ ႁႂ်ႈလႆႈပဵၼ်ၸွမ်းၼင်ႇ ဢၼ်ၵၢင်ၸႂ်မုင်ႈမွင်းတွင်ႉတႃႉ ၼင်ႇဢၼ်ပေႃႈမႄႈတၵ်ႉၵသတ်ႉထႃးၶဝ် မုင်ႈမွင်းတွင်ႉတႃႉ ၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉသေလႄႈ ပေႃးဝႃႈထိုင်မႃး ၸၼ်ႇတိမေႃးၸ ဢၼ်တိမၸ သူးၸႂ်သဵင်ႈ ဝၼ်းလဵဝ်မိူဝ်ႈၼၼ်ႉၼၼ်ႉ ႁႂ်ႈၸူးလႆႈမၢၵ်ႇတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး တီႈၵတ်းယဵၼ် တီႈထွတ်ႈတီႈမျၢတ်ႈၼၼ်ႉသေလႄႈ ႁႂ်ႈလႆႈၸႃႉမိူင်းၽီ ႁႂ်ႈလႆႈလီမိူင်းၵူၼ်း ၵူႈၽဝၵူႈၸၢတ်ႈပၢၼ် ႁင်းၽႂ်ႁင်းမၼ်းၼၼ်ႉသေၵမ်းလူၺ်ႈတႃႉၼေႃႈ။